ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ယဝ်ႉၶႃႈ။ ၵွပ်ႈၼၼ်လႄႈၼႆႉ မိူဝ်ႈၼႆႉ ၶႃႈတေမႃးရူပ်ႉရူမ် တူၺ်းဝႃႈ ၶၢဝ်းတၢင်း 1 လိူၼ် တီႈမၢၼ်ႈၶဝ်ယိုတ်းဢႃႇၼႃႇမႃး တင်ႈတႄႇလိူၼ်ထူၼ်ႈ 2 ၶႃႈၼေႃႈ မႃးထိုင်လိူၼ်ထူၼ်ႈ 3 ယဝ်ႉ ၵမ်းၼႆႉၼႆႉၵေႃႈ ၵူႈၵေႃႉၵေႃႈ လွင်းရူပ်ႉရူမ် ႁိုဝ်ဝႃႈ လွင်းၸိၼ်ႇတၼႃႇၵၢၼ် ႁိုဝ်ဝႃႈ တူၺ်းၽၢပ်ႈမၼ်း ၸွမ်းတီႈၶႃႈလၢတ်ႈၶႃႈၼေႃႈ။ ဝၼ်းၼႆႉၵေႃႈ ၶႃႈတေမႃးရူပ်ႉရူမ်ဝႃႈ ၶၢဝ်းတၢင်း 1 လိူၼ်ၼႆႉ မၢၼ်ႈၶဝ်တေပဵၼ်ၸိူင်ႉႁိုဝ်ၽွင်ႈ တီႈႁဝ်းတူၺ်းၶၢဝ်ႇၼႂ်းၼွၵ်ႈမိူင်းလႄႈ ၼႂ်းမိူင်းသေဢမ်ႇဝႃႈၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၵေႃႈတူၺ်းတၢင်းမိူင်းထႆးဝႃႈ မိူင်းၼွၵ်ႈသေဢမ်ႇဝႃႈၶႃႈၼေႃႈ။ ၵွပ်ႈဝႃႈ ႁဝ်းၵေႃႈဢမ်ႇႁူႉ ၵႂၢမ်းမိူင်းၼွၵ်ႈၶႃႈၼေႃႈ၊ ႁဝ်းတေႁူႉတႄႉၵႂၢမ်းထႆး။ ၵွပ်ႈၼၼ် ၼႂ်းၶၢဝ်ႇထႆးၶဝ်ၵေႃႈ ပိူၼ်ႈၵေႃႈဢွၵ်ႇယဝ်ႉၶႃႈၼေႃႈ။ ၵွပ်ႈၸိူင်ႉႁိုဝ်လႃႇၼႆ ၼႂ်းမၢၼ်ႈၶဝ်ၼႆႉ မၼ်းပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ၸဝ်ႈဢႃႇၼႃႇလူင်ၶႃႈၼေႃႈ၊ ၸဝ်ႈဢႃႇၼႃႇလူင် သွင်မိူင်း သၢမ်မိူင်းၼႆႉၶႃႈၼေႃႈ။ မိူင်းၶႄႇ သႁရတ်ႉ ႁိုဝ်ဝႃႈ ရတ်ႉသျႃး ဢၼ်ၼႆႉတႄႉ ပႆႇရူမ်ၸပ်းၽၢၵ်ႇဢေးသျႃးၶႃႈၼေႃႈ။ ၸိူဝ်းၼႆႉၼေႃႈ ပိူၼ်ႈတႄႇမိူင်းၶႄႇတႄႉယူႇၼေႃႈ၊ မိူင်းၶႄႇၵပ်းရတ်ႉသျႃးၼႆႉ ၼႃႇၸမ်ဢမ်ႇရူမ်ၵပ်းၽၢၵ်ႇဢေးသျႃးၶႃႈၼေႃႈ။ မီးမိူင်းၶႄႇမိူင်းလဵဝ်ၵူၺ်းၶႃႈ တီႈယူႇၼႂ်းၽၢၵ်ႇဢေးသျႃးႁဝ်း တီႈလူင်တင်ႈယူႇၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းမႃးတူၺ်းၸွမ်းၶၢဝ်ႇငၢဝ်းလၢႆးမိူဝ်ႈလဵဝ်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပိူၼ်ႈဢမ်ႇၸႂ်ႉၵွင်ႈၸႂ်ႉၵၢင်ႇယိုဝ်းၵၼ်ၼႃႇၶႃႈ။ တႄႉၶႄႇ ပေႃးၶႄႇၵပ်းသႁရတ်ႉယိုဝ်းၵၼ်မႃးမိူဝ်ႈလႂ်ၶႃႈၼေႃႈ။ ဢၼ်ၼၼ်ႉတေပဵၼ်ၵမ်ႇၽႃႇၶႃႈ၊ တေပဵၼ်ၵမ်ႇၽႃႇတႅၵ်ႇပွၵ်ႈၵမ်းသၢမ်ဢႃႉၶႃႈၼေႃႈ။ ပေႃးဝႃႈတီႈၶႃႈယူႇ မၼ်းၸမ်ဝၢင်းႁိူဝ်းမိၼ်ၶႃႈၼေႃႈ၊ ယွမ်းၼွမ်းၶႃႈ။ ၵွပ်ႈၼၼ်လႄႈၼႆႉ ထႃႈဝႃႈၶႄႇၵပ်းမၢၼ်ႈယိုဝ်းၵၼ်ၶႃႈၼေႃႈ မၼ်းတေပဵၼ်ၵမ်ႇၽႃႇၵမ်းပွၵ်ႈသၢမ်ဢႃႉၶႃႈ။ ယွၼ်ႉၼၼ်လႄႈၼႆႉ ၶဝ်တိုၵ်ႉဢုပ်ႇ ႁိုဝ်ဝႃႈ ၸေႇရၸႃႇၵၼ် ၼႂ်းထလေးၸိၼ်းတႂ်ႈ တီႈဝႃႈတႄႉ ၶႄႇၵပ်းသႁရတ်ႉတႄႉ မၢင်ဢႃႉၶႃႈ တွပ်ႇတူဝ်ႈၵၼ်ၼႃႇၶႃႈ။ ယွၼ်ႉၼၼ်လႄႈၼႆႉ ၵွပ်ႈပိူဝ်ႈဝႃႈ မၢၼ်ႈ ဢေႃႈ ၶႄႇၶဝ်ဢမ်ႇၶႂ်ႈႁႂ်ႈသႁရတ်ႉၶဝ်ႈမႃးၸမ်ၼႂ်းၶဵတ်ႇမိူင်းမၢၼ်ႈၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ၶၢဝ်ႇၵေႃႈဢွၵ်ႇယူႇယဝ်ႉ။ ပေႃးၼၼ်လႄႈ ပီႈၼွင်ႉၵူၼ်းမိူင်းႁဝ်း တီႈတူၺ်းလိၵ်ႈထႆးဢမ်ႇပဵၼ် ဢၢၼ်ႇလိၵ်ႈတႆးဢမ်ႇလႆႈ ၵွပ်ႈၼၼ်လႄႈ ႁဝ်းၵေႃႈလႄႈမႃးလၢတ်ႈပဵၼ်တၢင်းလူၵ်ႈသူဝ်ႇသျႄႇဢွၼ်ႇလၢႆး ၸွႆႈၵၼ်ၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင်ၵူႈၸုမ်းၵူႈၸုမ်းၶႃႈၼေႃႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉ မၼ်းဢွၵ်ႇလူၵ်ႈသူဝ်ႇသျႄႇဢွၼ်ႇလၢႆးၶႃႈၼေႃႈ။ လူၵ်ႈသူဝ်ႇသျႄႇဢွၼ်ႇလၢႆးၼႆႉ ပဵၼ်မိတ်ႈသွင်ၶူမ်းၶႃႈ။ သူၸဝ်ႈမေႃလဵၼ်ႈၵေႃႈ တေပဵၼ်ၽွၼ်းလီ၊ ဢမ်ႇမေႃလဵၼ်ႈၵေႃႈ တေပဵၼ်ၽွၼ်းႁၢႆႉၶႃႈၼေႃႈ။ ပႃးတင်းၶႃႈၵေႃႉၼိုင်ႈၶႃႈ လွင်ႈၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၶၢဝ်ႇၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈဝႃႈၸိူင်ႉႁိုဝ်၊ ၵွပ်ႈပိူဝ်ႈဝႃႈ ႁဝ်းဢမ်ႇတၼ်းလူၵ်ႈသူဝ်ႇသျႄႇဢွၼ်ႇလၢႆးပိူၼ်ႈ။ ယွၼ်ႉသင်လႃႇၼႆ မိူင်းပိူၼ်ႈၼႆႉ ပိူၼ်ႈၸႂ်ႉလူၵ်ႈသူဝ်ႇသျႄႇဢွၼ်ႇလၢႆး၊ ၵွပ်ႈၼၼ်လႄႈ ႁဵတ်းႁၢႆႉတၢၼ်ႇႁိုဝ်ၵေႃႈ မၼ်းၶဝ်ႈၵႂႃႇၼႂ်းမိူင်းၼွၵ်ႈတိၵ်းတိၵ်းယဝ်ႉၶႃႈ။ ၵွပ်ႈၼၼ်လႄႈ မိူင်းမၢၼ်ႈၶဝ်ၼႆႉ ယိင်ႈၶဝ်ႁဵတ်းႁၢႆႉတိၵ်းတိၵ်းၵေႃႈ တၢင်းၵႂႃႇၶဝ်ၵႅပ်ႈလူင်းၼႃႇၼႃႇၶႃႈ။ မႃးၼႆႉၶႃႈၼေႃႈ။ ၵွပ်ႈဝႃႈ ၵူႈမိူင်းၵူႈမိူင်းၼႆႉ ပိူၼ်ႈမိပ်ႇၶဝ်ဢႃႉၶႃႈ၊ ပိူၼ်ႈမိပ်ႇၶဝ်မႃးမူတ်းဢႃႉၶႃႈ။ မၼ်းမီးယူႇသွင်သၢမ်မိူင်းၼႆႉၶႃႈ တီႈယူႇတၢင်းမိူင်းလင်ၶဝ်။ ဢၼ်တပ်းၼိုင်ႈၵေႃႈ ၶိုဝ်းၶႄႇၶႃႈၼေႃႈ။ သိင်ႇၵႃႇပူဝ်ႇၵေႃႈ ၼႂ်းၽၢၵ်ႇဢေးသျႃး ၵမ်းၶႃႈၸင်ႇမႃးလၢတ်ႈၽၢၵ်ႇဢေးသျႃးၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၽၢၵ်ႇတဝၼ်းဢွၵ်ႇၵပ်းၽၢၵ်ႇတဝၼ်းတူၵ်းၼႆႉ ၶႄႇၵပ်းသႁရတ်ႉၶႃႈၼေႃႈ မိူဝ်ႈလဵဝ်ၼႆႉ။ ယွၼ်ႉၼၼ်လႄႈၼႆႉ ၶႄႇၼႆႉ ၶဝ်ၵူဝ်သႁရတ်ႉ ၵူဝ်ၵေႃႈဝႃႈ ဢမ်ႇၵူဝ်ၵေႃႈဝႃႈ ၵွပ်ႈၼၼ် ၶဝ်တွင်ႈဢုပ်ႇၵၼ်ၶႃႈ၊ ဢုပ်ႇမၼ်းႁႂ်ႈလႆႈၶႃႈ၊ ဢုပ်ႇၵၼ်ႁႂ်ႈလႆႈ။ ပေႃးဢမ်ႇဢုပ်ႇၵၼ်လႆႈၵေႃႈ ပိူၼ်ႈႁွင်ႉဝႃႈ သင်ၶရၢမ်းလူၵ်ႈၶႃႈၼေႃႈ၊ သင်ၶရၢမ်းလူၵ်ႈၶၢင်ႉထီႉသၢမ် ၵိူတ်ႇၶိုၼ်ႈၼႄႈၼွၼ်းၶႃႈ။ ပၢၼ်ႁဝ်းၽၢၼ်ႇမႃးတႄႉၵေႃႈ ပိူၼ်ႈဝႃႈ သင်ၶရၢမ်းထီႉၼိုင်ႈၵပ်းထီႉသွင်ၵူၺ်းၶႃႈၼေႃႈ၊ ပၢၼ်ပူဝ်ႇၶျူဝ်ႇဢွင်ႇသၢၼ်းၶႃႈၼေႃႈ။ ႁဝ်းၵေႃႈဢမ်ႇတၼ်းၶိုတ်းလႆႈတွၼ်ႈပၢၼ်ၼၼ်ႉၼေႃႈ၊ ၵွပ်ႈဝႃႈ ႁဝ်းၶျွပ်ႈလဵပ်ႈႁဵၼ်းတူၺ်းလႄႈၼႆႉ ၵွပ်ႈပိူဝ်ႈဝႃႈ တီႈၶဝ်မႃးႁဵတ်းၵၼ်ယူႇမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ မိူင်းႁဝ်းၼႆႉ မိူၼ်ၼင်ႇ မေႃႇငိုၼ်း မေႃႇၶမ်း မေႃႇသႅင်ၶႃႈ။ မိူင်းႁဝ်းမၼ်းမီးမေႃႇငိုၼ်း မေႃႇၶမ်း သႅင် ၼမ်ၼႃႇဢလႃးႁေလႄႈၼႆႉ မၼ်းမိူၼ်ၵပ်းဝႃႈ ၸဝ်ႈဢႃႇၼႃႇၸိူဝ်းၼႆႉ ၶဝ်ၶႂ်ႈႁိမ်ၵၼ်ၶႃႈ၊ ၶဝ်ၶႂ်ႈႁိမ်ၵၼ်ၶႃႈ။ မၼ်းမီး ပိူၼ်ႈႁွင်ႉဝႃႈ မီးပရႃႉၸႃႇထိပတႆးၶႃႈၼေႃႈ၊ မီးပရႃႉၸႃႇထိပတႆး ႁိုဝ်ဝႃႈ ဢဝ်ၵူၼ်းမိူင်းပဵၼ်ယႂ်ႇၶႃႈၼေႃႈ။ ပေႃးပဵၼ်ၵႂၢမ်းတႆးၵေႃႈ တေလႆႈဝႃႈ ဢဝ်ၵူၼ်းမိူင်းပဵၼ်ယႂ်ႇ၊ ပေႃးဝႃႈၵူၼ်းထႆးၶဝ်ႁွင်ႉဝႃႈ ပရႃႉၸႃႇထိပတႆး၊ ထူဝ်ႈလူၵ်ႈပိူၼ်ႈႁွင်ႉၸႂ်ႉၵၼ်ဝႃႈ ပရႃႉၸႃႇထိပတႆးၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၶႄႇၶဝ်ဢမ်ႇၸႂ်ႈပရႃႉၸႃႇထိပတႆးၶႃႈ၊ ၶွမ်ႇမိဝ်ႇၼိတ်ႉၸိူဝ်းၼႆႉ မၢၼ်ႈၵေႃႈဢမ်ႇၸႂ်ႈၶႃႈ။ တႆးႁဝ်းၵေႃႈ ႁဝ်းမႃးလဵၼ်ႈပႅပ်ႇၼၼ်ႉၼႃႇ။ ၵွပ်ႈၼၼ်လႄႈၼႆႉ ႁဵတ်းသင်ႁဝ်းဢမ်ႇၶျွႆႉဢူဝ်းၵၢတ်ႇၸိူဝ်းၼႆႉ ႁဝ်းၵေႃႈဢမ်ႇဢဝ်တိုဝ်ႉတၢင်းတီႈလီၸိူဝ်းၼႆႉ မႃးၶွတ်ႇၽွၼ်ႉႁႅင်းၵၼ်ၵမ်းလဵဝ်ၶႃႈ။ ၵွပ်ႈၼၼ်လႄႈၼႆႉ ပေႃးဝႃႈၵူၼ်းမိူင်းပေႉၵေႃႈ မၢၼ်ႈတေ သိုၵ်းမၢၼ်ႈၼႆႉ တေယူႇဢမ်ႇလႆႈၶႃႈၼေႃႈ။ ပေႃးၵူၼ်းမိူင်းဢမ်ႇပေႉၵေႃႈ သိုၵ်းမၢၼ်ႈၵေႃႈ တေပေႉၵိၼ်မိူၼ်ၵဝ်ႇ ဢၢတ်ႈၸၼၵ်းၵႂႃႇလိူဝ်ၵဝ်ႇၵေႃႈလႆႈ။ ၵွပ်ႈၼၼ်လႄႈၼႆႉ ပွၵ်ႈၼႆႉၼႆႉ ပိူၼ်ႈၶႂ်ႈလႆႈသၢၵ်ႈသေႇလၵ်းထၢၼ်မၼ်း။ သႁရတ်ႉၶဝ်ၼႆႉၵေႃႈ ပိူၼ်ႈၵေႃႈတူၺ်းၸွမ်း ဢမ်ႇၸႂ်ႈဝႃႈဢမ်ႇတူၺ်းၸွမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းမၢၼ်ႈဝႃႈ ၵူၼ်းတႆးႁဝ်းသေဢမ်ႇဝႃႈ ၵူႈၸၢဝ်းၶိူဝ်းၵေႃႈ တိုၵ်းယွၼ်းဝႃႈ ႁႂ်ႈသိုၵ်းဢမေႇရိၵၢၼ်ႇၶဝ်ႈမႃးၼႂ်းမိူင်းမၢၼ်ႈ ႁႂ်ႈမႃးၸွႆႈႁူမ်ႇလူမ်ႈပၼ်ၵူၼ်းမိူင်း။ ၵွပ်ႈၼၼ်လႄႈၼႆႉ မၢၼ်ႈၶဝ်ၼႆႉ ဝၢင်းၽႅၼ်ဝႆႉ ၵူႈၸၢဝ်းၶိူဝ်း ၵူႈၸၢဝ်းၶိူဝ်း တီႈဢၼ်ဢမ်ႇၶႂ်ႈလႆႈမိူင်းတႆးၵွၼ်းၶေႃ 2% မိူၼ်တီႈၶႃႈဝႃႈ ၸဝ်ႈဢႃႇၼႃႇၸိူဝ်းၼႆႉၶႃႈၼေႃႈ။ ႁႂ်ႈပီႈၼွင်ႉၶဝ်ၸွႆႈၵၼ်ထတ်းသၢင်ၶႃႈ။ ၵွပ်ႈၼၼ်လႄႈ မိူင်းႁဝ်းၼႆႉ မၼ်းမိူၼ်ဝႃႈ မီးၵူၼ်းမႃးလူင်းတိုၼ်း လူင်းၵီႈလၢင်းဝႆႉ ၵေႃႈယူႇပရမၢၼ်း မိူင်းၼွၵ်ႈမိူင်းပိူၼ်ႈ တေယူႇပရမၢၼ်း 2% လိုဝ်ဝႃႈ 3% ၸိူဝ်းၼႆႉၵူၺ်းၶႃႈၼႃႇ။ ဢၼ်တီႈယူႇ 60 50 ၸိူဝ်းၼႆႉၵေႃႈ မၼ်းတေပဵၼ်ၶႄႇၶႃႈၼေႃႈ။ ၶႄႇၼႆႉ တေလူင်းတိုၼ်းၼမ်ႁႂ်ႈပိူၼ်ႈၶႃႈ ၼွမ်းလူင်းၵႄႈလၢင်း လိုဝ်ဝႃႈ ၵုမ်ႇပၼီႇယႂ်ႇယႂ်ႇၶႃႈၼေႃႈ။ ၵုမ်ႇပၼီႇ လိုဝ်ဝႃႈ ပေႃးပဵၼ်မိူင်းထႆးၵေႃႈ ပိူၼ်ႈႁွင်ႉ ပေႃႇရိသတ်းၶႃႈၼေႃႈ။ ပေႃႇရိသတ်းယႂ်ႇယႂ်ႇၶႃႈ။ ၵွပ်ႈၼၼ်လႄႈၼႆႉ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၶဝ်ၵေႃႈ ၵၢၼ်တီႈၶဝ်တေၸွႆႈလိူဝ်သိုၵ်းၶဝ်ၵေႃႈ ယၢပ်ႇဢႃႈၶႃႈ။ မိူဝ်ႈလဵဝ် ၵွပ်ႈပိူဝ်ႈဝႃႈ ပိူၼ်ႈပိၵ်ႉသဵၼ်ႈတၢင်း တီႈတႃႇတေႁႃငိုၼ်းၶဝ်ၶႃႈၼေႃႈ။ ပႂ်ႉတူၺ်းၶႃႈ မိူင်းလႂ်ၶႃႈ။ မိူဝ်ႈလဵဝ် မိူင်းထႆးၼႆႉ ပိူၼ်ႈၸွင်ႇဝႆႉဝႃႈ မိူင်းထႆးၵေႃႈ ဢၢတ်ႇၸပဵၼ်မိူင်းရႅၵ်ႈ တီႈၸွႆႈလိူဝ်သိုၵ်းမၢၼ်ႈၶႃႈၼေႃႈ။ ဢမ်ႇၸႂ်ႈလူဝ်ႇၸွႆႈလိူဝ်ၵူၼ်းမိူင်းၶႃႈၼေႃႈ၊ တေၸွႆႈလိူဝ်သိုၵ်းမၢၼ်ႈၶႃႈ ၶဝ်တေဝႃႈၶႃႈၼေႃႈ။ မိူဝ်ႈလဵဝ် ပိူၼ်ႈတိုၵ်ႉၸွင်ႇၶႃႈ ထူဝ်ႈလူၵ်ႈၶႃႈၼေႃႈ။ ၵွပ်ႈဝႃႈ ႁဝ်းမႃးလၢတ်ႈၼႆႉ မၼ်းၸင်ႇဝႃႈ ပဵၼ်ၶၢဝ်ႇဢဵၼ်ဢဵၼ်ၶႃႈ၊ မၼ်းပဵၼ်ၶၢဝ်ႇတႄႉၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ တေထွမ်ႇၵႂၢမ်းထႆး မၼ်းပဵၼ်ၶၢဝ်ႇတႆးႁဝ်းၵေႃႈ မၢင်ၸိူဝ်းၵေႃႈဢွၵ်ႇ မၢင်ၸိူဝ်းၵေႃႈ တေဢမ်ႇတူၺ်းၸွမ်းၼႆ။ ၵွပ်ႈၼၼ်လႄႈ ႁဝ်းပဵၼ်ပီႈၼွင်ႉတႆးၵူဝ်ႉ ပဵၼ်တႆးၵေႃႉၼိုင်ႈၼႆႉ ႁဝ်းၵေႃႈမီးပုၼ်ႈၽွၼ်းၶႃႈ တႃႇမိူင်းတႆးၵွၼ်းၶေႃၶႃႈၼေႃႈ။ ၶႃႈၵေႃႈဢမ်ႇၸႂ်ႈဝႃႈပဵၼ်ၼၵ်ႉၶၢဝ်ႇ လိုဝ်ဝႃႈဢမ်ႇၸႂ်ႈၽူႈလူင်ႉလႅၼ်ႇၵတ်ႉၶႅၼ်ႇၵေႃႈ မီးၸေႇတၼႃႇႁၵ်ႉၸိူဝ်ႉၸၢတ်ႈႁေလႄႈၼႆႉ ၼင်ႇႁိုဝ်ပီႈၼွင်ႉၵူၼ်းမိူင်းႁဝ်း ပေႃးတေလႆႈႁူတႃသဝၢင်ႇ ၵႂႃႇၶၢဝ်းတၢင်းမိူဝ်းၼႃႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ ပိူၼ်ႈၸႂ်ႉလူၵ်ႈသူဝ်ႇသျႄႇ လိုဝ်ဝႃႈ လူၵ်ႈသူဝ်ႇသျႄႇဢွၼ်ႇလၢႆးၼႆႉ ပိူၼ်ႈတိုၵ်းၵၼ်တၢင်းသူဝ်ႇသျႄႇဢွၼ်ႇလၢႆးၶႃႈၼေႃႈ။ ၵွပ်ႈၼၼ်လႄႈၼႆႉ မိူင်းႁဝ်းၼႆႉ ၶႃႈလၢတ်ႈသိုဝ်ႈသိုဝ်ႈၶႃႈ ၵေႃႈမၼ်းၽိုင်ႈၸရိူၼ်းလူၵ်ႈသူဝ်ႇသျႄႇဢွၼ်ႇလၢႆးမႃး ၶႄႈယင်းပႆႇထိုင် 5 ပီၶႃႈၼေႃႈ။ ပႆႇထိုင် 5 ပီၶႃႈ။ ၵွပ်ႈၼၼ်လႄႈၼႆႉ ႁဝ်းတၼ်း ႁဝ်းတေလမ်းပိူၼ်ႈဢမ်ႇတၼ်းၶႃႈ။ ၵွပ်ႈၼၼ်လႄႈၼႆႉ ပိူၼ်ႈႁွင်ႉဝႃႈ ငၢၼ်းႁႂ်ႈၵွပ်ႉပီႇ လိုဝ်ဝႃႈလဵၼ်ႈပႅပ်ႇၶႃႈၼေႃႈ။ ပိူၼ်ႈတွင်ႈလူဝ်ႇဝူၼ်ႉၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉႁဝ်းတေမႃးယိုဝ်းမႃးၽၼ်းၵၼ်ၼၼ်ႉၼႆႉၵေႃႈ တိုၵ်ႉပဵၼ်ၸဝ်ႈဢႃႇၼႃႇမိူၼ်ၶႃႈဝႃႈၼႃႇ။ ၸဝ်ႈဢႃႇၼႃႇၸိူင်ႉႁိုဝ် ၸဝ်ႈဢႃႇၼႃႇမီး 2% လူမ်လူမ် ၼႂ်းမိူင်းသၼ်လွႆၸိုင်ႈတႆးႁဝ်းၼႆႉ လူမ်ပႃးမိူင်းမၢၼ်ႈၶႃႈ မီးၸဝ်ႈဢႃႇၼႃႇယူႇၶႄႈ 2% ၶႃႈၼေႃႈ။ ၵွပ်ႈဝႃႈ ႁဝ်းၵူၼ်း 98% ၼႆႉ ႁဝ်းတေဢမ်ႇဢွၵ်ႇမႃးတိုၵ်းသူၼ်း ႁဝ်းတေဢမ်ႇဢွၵ်ႇမႃးလႃႈထၢင်ႇ ႁႂ်ႈပီႈၼွင်ႉၵူၼ်းမိူင်းႁဝ်း ပေႃးႁူတႃသဝၢင်ႇလႄႈၼႆႉ ၼင်ႇႁိုဝ် ႁဝ်းပေႃးတေလႆႈယူႇလွတ်ႈလႅဝ်းသေဢမ်ႇၵႃးၼႆႉ သုၼ်ႇလႆႈသုၼ်ႇပဵၼ်ၶႃႈ။ သုၼ်ႇလႆႈသုၼ်ႇပဵၼ်ၶွင်ၵူၼ်းႁဝ်းမီးဝႆႉၶႃႈ။ ၵွပ်ႈၼၼ်လႄႈ ၶႄႇၵပ်းသႁရတ်ႉၶဝ်ၼႆႉ ၶဝ်ၶဵမ်ႈၶႅင်တူဝ်ၵၼ်ၸိူင်ႉႁိုဝ်လႃႇၼႆႉ ပိူၼ်ႈႁွင်ႉဝႃႈ ပိုၼ်ၶီႇဢႃႇဝုတ်ႉၸိူဝ်းၼႆႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶိူင်ႈၵွင်ႈၶိူင်ႈၵၢင်ႇပိူၼ်ႈၼႆႉ ပွႆႇၶဝ်ႈမႃးၼႂ်းမိူင်းမၢၼ်ႈ လုၵ်ႈလဵဝ်ၵူၺ်းၵေႃႈ ၵွႆမူတ်းၼႃႇၶႃႈ။ ပေႃးပိူၼ်ႈႁဵတ်းၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပိူၼ်ႈတိုၵ်ႉဢုပ်ႇၵၼ်ယူႇၶႃႈ မိူဝ်ႈလဵဝ်ၼႆႉ။ သႁရတ်ႉၶဝ်မွၵ်ႇဝႃႈႁိုဝ် ၶၢဝ်းတၢင်း တင်ႈတႄႇလိူၼ်ထီႉ 2 ၶႃႈၼေႃႈ၊ လိူၼ်ထီႉ 2 မႃးထိုင်လိူၼ်ထီႉ 3 ၵေႃႈ လိူၼ်တဵမ်တဵမ်ဢႃႈၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 2 ၶူပ်ႇ 1 လိူၼ်ၽူႈလီဢႃႈၶႃႈ ၼႂ်းမိူင်းမၢၼ်ႈ။ သႁရတ်ႉၶဝ်မွၵ်ႇဝႆႉဝႃႈ ၶၢဝ်းတၢင်း 3 လိူၼ်ၶႃႈ၊ ၶၢဝ်းတၢင်း 3 လိူၼ်ၼႆႉ ပႂ်ႉတူၺ်းၶႃႈ၊ ပေႃးဢုပ်ႇၵၼ်ဢမ်ႇလႆႈယဝ်ႉၼႆၵေႃႈ ၵိူတ်ႇၶိုၼ်ႈၼႄႈၼွၼ်းၶႃႈ။ ၵိူတ်ႇၸိူင်ႉႁိုဝ်လႃႇၼႆ မၼ်းတေပဵၼ်ပၢင်တိုၵ်းၶႃႈၼေႃႈ၊ တေၵိူတ်ႇပၢင်တိုၵ်းယႂ်ႇယႂ်ႇလူင်လူင် ၼႂ်းမိူင်းမၢၼ်ႈၶႃႈၼေႃႈ။ ဢမ်ႇပႃးမိူင်းမၢၼ်ႈၼႃႇၶႃႈ၊ မၼ်းၵႂႃႇထူဝ်ႈလူၵ်ႈဢႃႈၶႃႈ။ ၵမ်းၼႆႉ ၵွပ်ႈပိူဝ်ႈဝႃႈ လူၵ်ႈၼႆႉတေဢဝ် တေယူႇၶၢင်ႈမိူင်းမၢၼ်ႈ၊ လူၵ်ႈၼႆႉတေသၼပ်ႉသၼုၼ် လိုဝ်ဝႃႈ တေပၼ်ႁႅင်းၶႃႈၼေႃႈ။ သၼပ်ႉသၼုၼ် ပႄႇဝႃႈ ပၼ်ႁႅင်းၶႃႈၼေႃႈ၊ တေပၼ်ႁႅင်းသိုၵ်းၶႃႈ၊ တေပၼ်ႁႅင်းၵူၼ်းမိူင်းၼႆႉ ပႂ်ႉတူၺ်းၸွမ်းၶႃႈၼေႃႈ။ မိူင်းၼႆႉ မၼ်းမီးယူႇပရမၢၼ်း 100 ၵႂႃႇမိူင်းၶႃႈၼေႃႈ။ ႁဝ်းၵေႃႈဢမ်ႇႁူႉဝႃႈ ၵွပ်ႈဝႃႈ ႁဝ်းၵေႃႈ ဢမ်ႇၸႂ်ႈၵူၼ်းၽူႈလူင်ႉလႅၼ်ႇၵတ်ႉၶႅၼ်ႇႁႄႉလႄႈၼႆႉ ႁဝ်းတေမႃးလၢတ်ႈၼႄမူတ်းမူတ်းၵေႃႈ မၼ်းဢမ်ႇမေႃလၢတ်ႈသေဢမ်ႇၵႃးၼႆၵေႃႈ ဢမ်ႇႁူႉ တႄႇႁူႉၶၢဝ်ႇလူမ်လူမ်မႃး မၼ်းမီး 100 ပၢႆမိူင်းၼႆႉၶႃႈၼေႃႈ၊ မႃးလူမ်လူမ်ၵၼ်ယဝ်ႉၼႆ ၵမ်းၼႆႉ ၸိူင်ႉႁိုဝ်လႃႇၼႆ ဢၼ်တီႈမိူင်းယႂ်ႇယႂ်ႇ တီႈမႃးယုင်ႈဝုၼ်ႈဝႃႈ ဝုၼ်ႈဝႃႈယူႇၼႂ်းမိူင်းႁဝ်းၼႆႉၵေႃႈ တေပဵၼ်ၶႄႇၶႃႈ လလမ်ႇၼိုင်ႈၶႃႈၼေႃႈ၊ တေပဵၼ်ၶႄႇၶႃႈ။ ၶႄႇၼႆႉ မၼ်းလဵင်ႉဝႆႉမူတ်းဢႃႈၶႃႈ။ ပေႃးပိူၼ်ႈပုင်ႇၸၢမ်ႇပဵၼ်လဝ်ႈပၢၼ်းၵေႃႈ ပိူၼ်ႈၼႆႉဝႃႈ လဵင်ႉဝႆႉမူတ်းဢႃႈၶႃႈ။ သၽေႃႉၼႂ်းမိူင်းတႆးႁဝ်းၶႃႈ လၢတ်ႈၼႆႉ သၽေႃႉၼႂ်းမိူင်းတႆးႁဝ်းၶႃႈၼေႃႈ၊ ၶႄႇမၼ်းလဵင်ႉဝႆႉ ၶႄႇမၼ်းပဵၼ်ႁူဝ်ပဝ်ႈလူင်ဝႆႉၶႃႈ။ ၵွပ်ႈၼၼ်လႄႈၼႆႉ ၸိူဝ်းႁဝ်းပီႈၼွင်ႉၵူၼ်းမိူင်းႁဝ်း ဢမ်ႇႁူႉပၢႆးမိူင်း လိုဝ်ဝႃႈ ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းႁေလႄႈ ၶႄႈၵုမ်ႇဝႃႈ ႁဝ်းဢမ်ႇၵဵဝ်ႇ ႁဝ်းဢမ်ႇၸႂ်ႈ ႁဝ်းယႃႇပေဝူၼ်ႉဝႃႈ ပွတ်းႁွင်ႇၼႆႉ တုၵ်ႉၶၼႆႉ ပွတ်းၸၢၼ်းဝႃႈ ဢမ်ႇပႃးတၢင်းႁဝ်းၼႆႉ ယႃႇပေဝူၼ်ႉၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၵူၼ်းမိူင်း 55 ၸႄႈဝဵင်းၼႆႉ လူဝ်ႇၽယႃးယၢမ်းၸွႆႈၵၼ်ၶႃႈ။ ၵွပ်ႈမိူၼ်ၶႃႈဝႃႈၼႃႇ ၸဝ်ႈဢႃႇၼႃႇမီးၶႄႈ 2% ႁဝ်းၵူၼ်းၽႃႇၵႃႇ လိုဝ်ဝႃႈ ပရႃႉၸႃႇၸူၼ်းၶွင်ႁဝ်းၼႆႉ မီးယူႇပရမၢၼ်း 98% ၼႆႉ ႁဝ်းဢမ်ႇဢၢၼ်းႁဵတ်းသင်ၶႃႈ၊ ႁဝ်းဢမ်ႇဢၢၼ်းၸွႆႈၵၼ်ၶႃႈ ပီႈၼွင်ႉၵူၼ်းမိူင်းႁဝ်း။ ပီႈၼွင်ႉပွတ်းႁွင်ႇတုၵ်ႉၶၼႆႉ ပီႈၼွင်ႉပွတ်းၸၢၼ်း ယႃႇပေယူႇလၢႆလၢႆၶႃႈ ၸွႆႈၶႃႈ။ ၵွပ်ႈၼၼ်လႄႈ ၵူၼ်းမိူင်းႁဝ်းၼႆႉ ႁဝ်းၵႂႃႇလႆႈၵူႈတီႈၶႃႈ။ ႁဝ်းၵႂႃႇလႆႈၵူႈတီႈ ႁဵမ်ၵၼ်ၼႆႉ ၽူင်းႁဝ်းၵေႃႈမီး သင်သင်ၵေႃႈမီးၼႆႉ တၢၼ်ႇပၼ်ၶၢဝ်ႇ ဢၼ်တီႈႁဝ်းႁၵ်ႉ ႁၵ်ႉၶိူဝ်းႁဝ်း ႁၵ်ႉၸိူဝ်ႉၸၢတ်ႈႁဝ်း။ တီႈတႄႉ ႁဝ်းလူဝ်ႇဢဝ်ၸိူဝ်ႉၸၢတ်ႈပဵၼ်တူဝ် ပဵၼ်တီႈ ပဵၼ်တူဝ်တင်ႈၶႃႈၼေႃႈ မိူဝ်ႈလဵဝ်ၼေႃႈ။ ပေႃးတေပဵၼ်ၵၢၼ် တေႁဵတ်းၵၢၼ်မိူင်းၵေႃႈ ႁႂ်ႈဢဝ်ၸိူဝ်ႉၸၢတ်ႈပဵၼ်တီႈတင်ႈႁႂ်ႈလႄႈၼႄႇ။ ႁႂ်ႈဢဝ်ၵူၼ်းမိူင်းပဵၼ်ယႂ်ႇ ၶဝ်ဝႃႈၼၼ်ၶႃႈၼႃႇ။ ဢဝ်ၵူၼ်းမိူင်းပဵၼ်ယႂ်ႇ ၸိူင်ႉႁိုဝ် ဢမ်ႇၸႂ်ႈ၊ ဢမ်ႇၸႂ်ႈဝႃႈ ၵူၼ်းမိူင်းႁဝ်းပဵၼ်ယႂ်ႇမႃးပုပ်ႉ သူၸဝ်ႈၵေႃႈတေဢမ်ႇမီးဢႃႇၼႃႇၸိုဝ်ႈသဵင် ဢမ်ႇၸႂ်ႈၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၶႃႈလႆႈယွင်ႈၸိူင်ႉႁိုဝ် ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ UWSA ၶဝ်ၼႆႉ လိုဝ်ဝႃႈ ၵလိၼ်ႇၶႃႈၼေႃႈ၊ ၵလိၼ်ႇၶႃႈ၊ ၵလိၼ်ႇတီႈယူႇ မႄႈဝတီႇၼႆႉၶႃႈၼေႃႈ။ ဢၼ်ၼႆႉၼႆႉ ဢၼ်ၼႆႉမၼ်းလင်ၵႂႃႇထူဝ်ႈလူၵ်ႈၶႃႈ၊ ၵတ်ႉၶႅင်ႇၵပ်းမၢၼ်ႈၼႃႇၶႃႈ။ မိူဝ်ႈလဵဝ်ၼႆႉ ယႄးၶဝ်ၶဝ်ႈမႃးၵေႃႈ ၶဝ်ၵေႃႈယိပ်းၵွင်ႈ တူဝ်ယိပ်းၵွင်ႈၶႃႈ၊ ပိူၼ်ႈႁဵတ်းၸိူင်ႉၼၼ်ၶႃႈ။ ၵွပ်ႈၼၼ်ၼႆႉ ၼႂ်းၽၢပ်ႈၸိူဝ်းၼႆႉ မၼ်းဢွၵ်ႇၵႂႃႇၼႆႉ ဢမ်ႇၸႂ်ႈဝႃႈ ၶႂ်ႈလႆႈၼႃႈၶႂ်ႈတႃ ၶႂ်ႈလႆႈတႃပိူၼ်ႈႁဵတ်းၶႃႈ ၸိူင်ႉၼႆ ၵွပ်ႈပိူဝ်ႈဝႃႈ ပိူၼ်ႈၸႂ်ႉသူဝ်ႇသျႄႇဢွၼ်ႇလၢႆး ၽၼ်းၵၼ်ၶႃႈ ပိူၼ်ႈဢမ်ႇဢွၵ်ႇလိူတ်ႈဢွၵ်ႇယၢင်ႈတူၺ်းၶႃႈ။ ၸွင်ႇပႃးမီးၵူၼ်းတၢႆၶႃႈ ၼႂ်းမိူင်း ဢၼ်ၵေႃႈ ၵလိင်ႇၶဝ်ၶႃႈ ၼႂ်းမိူင်းၵလိင်ႇ ၸွင်ႇပႃးမီးၵူၼ်းတၢႆၶႃႈ ပႆႇမီးၶႃႈ။ ၵွပ်ႈၼၼ် ၸိူဝ်းၼႆႉ ပီႈၼွင်ႉၵလိင်ႇၶဝ်ၼႆႉ ၶဝ်လႅတ်းၶႃႈ။ ၸိူင်ႉႁိုဝ်လႃႇၼႆ ပိူၼ်ႈလႅတ်းလူၵ်ႈၽၢႆႇၼွၵ်ႈၶႃႈ ပိူၼ်ႈလႅတ်းလူၵ်ႈၽၢႆႇၼႂ်း မိူၼ်ပီႈၼွင်ႉၸၢဝ်းၶိူဝ်းၶႃႈၼေႃႈ။ ၵူႈၸၢဝ်းၶိူဝ်းၼႆႉ လႅတ်းယူႇၽၢႆႇၼႂ်းမၢၼ်ႈ မိူင်းမၢၼ်ႈၵူၺ်းၶႃႈ။ ဢမ်ႇဝႃႈၵူႈၸၢဝ်းၶိူဝ်းၵေႃႈ ၼမ်ႇပၢတ်ႈၼိုင်ႈၵေႃႈ ၶူဝ်း UWSA ၶဝ် ႁိုဝ်ဝႃႈ ၵလိင်ႇၶဝ်ၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၵွပ်ႈၼၼ် ၸိူင်ႉၼၼ်လႄႈၼႆႉ ပိူၼ်ႈၸႂ်ႉလူၵ်ႈသူဝ်ႇသျႄႇဢွၼ်ႇလၢႆး ဢွၵ်ႇတၢင်းၼွၵ်ႈၶႃႈ ပိူၼ်ႈမႃးႁႅမ်ၵၼ်တီၵၼ် ႁိုဝ်ဝႃႈ တႆးႁဝ်းၼႆႉ တေတၢႆထႅင်ႈၵႃႈႁိုဝ်ၶႃႈ ပီႈၼွင်ႉၵူႈၸၢဝ်းၶိူဝ်း တေတၢႆထႅင်ႈၵႃႈႁိုဝ်ၶႃႈ။ ၵွပ်ႈဝႃႈ ၵလိင်ႇၶဝ် ပရၵၢတ်ႇယိုၼ်ယၼ်တူဝ်တူၼ် ႁိုဝ်ဝႃႈ ပရၵၢတ်ႇၸုတ်ႇယိုၼ်းၶွင်ပိူၼ်ႈယဝ်ႉဝႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပေႃးမၢၼ်ႈယိုဝ်းၵူၼ်းမိူင်းႁဝ်းတၢႆၼႆ ႁဝ်းၵေႃႈတိုၼ်းတေယိုဝ်းသူတၢႆ။ ပိူၼ်ႈလၢတ်ႈၵႂၢမ်းၸိူင်ႉၼႆမႃးၼႆႉ ၽူႈယႂ်ႇၵူၼ်းလူင်ပိူၼ်ႈၼႆႉ မီးဢႃႇၼႃႇၶၼၢတ်ႇၼၼ်ႉၶႃႈ မီးဢႃႇၼႃႇၶၼၢတ်ႇၼၼ်ႉၶႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၵူၼ်းမိူင်းႁဝ်း ႁဝ်းလီဝူၼ်ႉလႆႈယဝ်ႉၶႃႈ။ ထိုင်မႄႈဝႃႈ သိုၵ်းႁဝ်းဢမ်ႇပႆႇပွင်ႇၸႂ်ၵၼ်ၵေႃႈ ႁဝ်းၵူၼ်းမိူင်းၶႃႈ ႁဝ်းယႃႇပေမႃးသေ ယႃႇပေမႃးၼႄၵၼ်ၶႃႈၼေႃႈ။ တႄႇဝႃႈ တူၺ်းၸွမ်းၵေႃႈ မိူဝ်ႈလဵဝ်ၵေႃႈ မၼ်းၵေႃႈ လူတ်းယွမ်းလူင်းဢိတ်းၼိုင်ႈၶႃႈ ၵၢၼ်တီႈသေၼဵင်းၵၼ်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၼႂ်းလူၵ်ႈသူဝ်ႇသျႄႇဢွၼ်ႇလၢႆးၼႆႉ ပေႃးတေလၢတ်ႈၼႆ ယႃႇပေဢဝ်တူဝ်သႃႇႁႂ်ႈလႄႈ ၵိၼ်လဝ်ႈၶႃႈၼေႃႈ။ ယႃႇပေၵိၼ်လဝ်ႈသူႇယႃႈႁႂ်ႈလႄႈ လၢတ်ႈဢွၵ်ႇမႃး။ ၵွပ်ႈၼၼ်ၼႆႉ ပေႃးလၢတ်ႈဢွၵ်ႇၵႂႃႇယဝ်ႉၼႆႉ မၼ်းတေတုမ်ႉတိူဝ်ႉၵႂႃႇ ထူဝ်ႈပရထဵတ်ႈႁဝ်းၵူၺ်းၵွၼ်ႇၶႃႈၼေႃႈ။ ထူဝ်ႈမိူင်းတႆး 55 ၸႄႈဝဵင်းၶႃႈ ႁၼ်ၼႄႉၼွၼ်းၶႃႈ။ ၵွပ်ႈၼၼ်လႄႈၼႆႉ လူၵ်ႈသူဝ်ႇသျႄႇဢွၼ်ႇလၢႆး မၼ်းမိူၼ်မီးသွင်ၶူမ်းမိူၼ်ၶႃႈဝႃႈ သူၸဝ်ႈလၢတ်ႈၵႂႃႇတႄႉ သူယူႇတီႈၵဝ်ႇတီႈလဵဝ်ႁႂ်ႈလၢတ်ႈ မိူၼ်ၶႃႈၵေႃႈ ယူႇတီႈၵဝ်ႇတီႈလဵဝ် ယူႇၼႂ်းမိူင်းထႆးၶႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇမႃးပၼ်တၢင်းႁူႉၵၼ်ၶႃႈ။ ယႃႇပေမႃးသႂ်ႇဢႃႇရူမ်ႇႁႂ်ႈလႄႈ သႂ်ႇတူဝ်သႃႇမေႃးႁသႂ်ႇၵၼ်ၶႃႈၼေႃႈ။ ပေႃးတူၺ်းၸွမ်းၶၢဝ်ႇၵေႃႈ ၵွပ်ႈပိူဝ်ႈဝႃႈ ၵူၼ်းႁဝ်းပေႃးၵိၼ်လဝ်ႈၵိၼ်ပီးႁႃႉ ၵိၼ်ယႃႈ ၶႃႈၵေႃႈယၢမ်ႈၵိၼ်ၶႃႈ လၢတ်ႈသိုဝ်ႈသိုဝ်ႈ ယၢမ်ႈမႃးၸိူင်ႉၼႆၼေႃႈ ၵိၼ်မႃးမူတ်းၶႃႈ ယူႇၼႂ်းမိူင်းတႆးၼႆႉ လမ်ႇဝႃႈလဝ်ႈဝႃႈသင်။ ၵွပ်ႈၼၼ်လႄႈ ႁဝ်းႁူႉၶႃႈ ၽွၼ်းႁၢႆႉလႄႈၽွၼ်းလီ မၼ်းၸိူင်ႉႁိုဝ်လႃႇၼႆ ႁဝ်းဢမ်ႇၶႂ်ႈယုင်ႈၵဵဝ်ႇၵပ်းၸိူဝ်းၼႆႉ။ ႁဝ်းၵိၼ်ၵေႃႈ ႁဝ်းမိူၼ်တင်းဝႃႈ ႁဝ်းႁဵတ်းႁၢႆႉတူဝ်ႁဝ်းၶိုၼ်းၵူၺ်း။ တီႈဝႃႈငိူဝ်ႈၼႆႉၵေႃႈ ၶႃႈၵေႃႈၶိုၼ်းငိူဝ်ႈမႃး ယွၼ်ႉတႄႉယႃႈမူင်ႈယႃႈမႃႉၸိူဝ်းၼႆႉ ၶႃႈၵေႃႈယွၼ်ႉငိူဝ်ႈမႃးႁႂ်ႈလႄႈ ၶႂ်ႈဢဝ်မႃးလႅၵ်ႈပဵၼ်တၢင်းႁူႉၵၼ်ၶႃႈ။ ၵမ်းၼႆႉ ယွၼ်ႉသင်လႄႈၼႆ ႁဝ်းၵိၼ်ၵၼ်ၼႆႉ ပိူၼ်ႈႁွင်ႉဝႃႈ သႂ်ႇသၢၼ်ၶႃႇၾီႇဢိၼ်းၶႃႈၼေႃႈ၊ သႂ်ႇသၢၼ်ၶႃႇၾီႇဢိၼ်း ႁိုဝ်ဝႃႈ ယႃႈၼွၼ်းလပ်းၸိူဝ်းၼႆႉၶႃႈ၊ ယႃႈၼွၼ်းလပ်း ယႃႈႁူဝ်မဝ်းၸိူဝ်းၼႆႉၶႃႈ။ မိူင်းထႆးၼႆႉ ပိူၼ်ႈပၼ်ၶၢႆၶႃႈၼႃႇ ၸိူဝ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈၼႆႉ ပီႈၼွင်ႉတႆးႁဝ်း လူဝ်ႇဝူၼ်ႉပဵၼ်ဢဝ်ၶႃႈ။ ယႃႇပေဝႃႈ သူယႂ်ႇမႃးၸွမ်းယႃႈမႃႉ ယႃႈၽိၼ်ႇၽိူၵ်ႇ ယႃႈၽိၼ်ႇလမ်ၶႃႈၼေႃႈ။ ၶႃႈၵေႃႈယၢမ်ႈႁဵတ်းမႃး ၶႃႈၵေႃႈယၢမ်ႈပုၵ်ႇမႃး ၵွပ်ႈပိူဝ်ႈဝႃႈ ႁဝ်းဢမ်ႇႁူႉပၵ်းပိူင်မၢႆမီႈ ဢမ်ႇႁူႉလဵပ်ႈႁဵၼ်းၵၢၼ်ၸိူဝ်ႉၸၢတ်ႈ ဢမ်ႇႁူႉၸၵ်းလဵပ်ႈႁဵၼ်းၵၢၼ်မိူင်းၼႆ ႁဝ်းၸင်ႇမႃးတူၵ်းယူႇတႂ်ႈဢႃႇၼႃႇ ၸဝ်ႈဢႃႇၼႃႇ ဢမ်းၼၢတ်ႈယူႇပီယၢဝ်းၶၢဝ်းႁိုင်ၼႆ။ ယွၼ်ႉၼၼ်လႄႈၼႆႉ ၸိူဝ်းၼႆႉႁဝ်းၵေႃႈ ဢမ်ႇၸႂ်ႈဝႃႈမွင်းၶၢမ်ႈၶႃႈ၊ ႁဝ်းမႃးၸွႆႈၵၼ်မူၼ်ႉမႄးၶႃႈ၊ ႁဝ်းမႃးၸွႆႈၵၼ်မူၼ်ႉမႄးၶႃႈ။ ၵွပ်ႈၼၼ် မိူဝ်ႈလဵဝ်ၼႆႉ မိူင်းတေႃႇမိူင်းၼႆႉ ပိူၼ်ႈတေတိုၵ်းၵၼ်ၼႆႉ ပိူၼ်ႈဢမ်ႇၸႂ်ႉၵွင်ႈၵွင်ႈၵၢင်ႇၵၢင်ႇတိုၵ်းၵၼ်ယဝ်ႉၶႃႈ။ ၶၢဝ်းတၢင်း 1 လိူၼ်ၵႂႃႇၼႆႉ သႁရတ်ႉၶဝ်လႆႈၵႂႃႇတဵမ်တဵမ်ၶႃႈ၊ လႆႈၵႂႃႇတဵမ်တဵမ် ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၶႄႇၼႆႉ ၶဝ်ဢမ်ႇယွမ်းပရၵူတ်ႇတူဝ်ၶႃႈ။ မိူဝ်ႈလဵဝ် ၶဝ်ဢမ်ႇပႆႇယွမ်းၶႃႈ၊ ၶဝ်ၸႂ်ႉမၢၼ်ႈၼႆႉ ပဵၼ်ၶိူင်ႈမိုဝ်းၵွၼ်ႇၶႃႈ။ ပေႃးမၢၼ်ႈဢမ်ႇပေႉၼႆ ပႂ်ႉတူၺ်းၶႃႈ ပီႈၼွင်ႉဝႃႉ ၼႄႉၼွၼ်းၶႃႈ။ ဢၼ်ၼႆႉ ၶႄႇၶဝ်ပႆႇဢွၵ်ႇၶႃႈ၊ ဢၼ်ၼႆႉ ၶႄႇပႆႇဢွၵ်ႇၶႃႈ။ ၶႄႇၼႆႉ မၼ်းပႆၶႅင်ႇၵပ်းတင်းသႁရတ်ႉဝႆႉၶႃႈ မိူဝ်ႈလဵဝ်ၶႃႈၼေႃႈ။ ႁဝ်းမႃးတူၺ်းလူမ်လူမ်ဝႆႉၶႃႈ၊ ၸၢဝ်းၶိူဝ်းလဵၵ်ႉ ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်း တီႈယူႇၼႂ်းမိူင်းမၢၼ်ႈႁူမ်ႈတုမ်ၼႆႉ၊ ႁူမ်ႈတုမ်ၶႃႈ ဢမ်ႇၸႂ်ႈႁူမ်ႈတုမ် မိူင်းႁူမ်ႈတုမ်လူင်ၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၸိူင်ႉႁိုဝ်လႃႇၼႆ ႁဝ်းလူဝ်ႇတူၺ်းၸွမ်း လဵပ်ႈႁဵၼ်းၸွမ်းၶႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ပဵၼ်လၵ်းဢႃႈၶႃႈ။ ၵွပ်ႈၼၼ်လႄႈၼႆႉ သိုၵ်းဢၼ်တီႈတႃႇ တေဢဝ်ၶိူင်ႈၵွင်ႈၵွင်ႈၵၢင်ႇၵၢင်ႇ ဢွၵ်ႇမႃးၸႂ်ႉတိၵ်းတိၵ်းၵေႃႈၼႆႉ ယိင်ႈၸႂ်ႉၵေႃႈ ယိင်ႈမတ်ႉၶဝ်လီလီ ၶဝ်ႈၸႂ်ၼေႃႈ။ လူၵ်ႈသူဝ်ႇသျႄႇဢွၼ်ႇလၢႆးၼႆႉ ၵွပ်ႈပိူဝ်ႈဝႃႈ ႁဝ်းမီးၵူၼ်းယူႇပရမၢၼ်းၵႃႈႁိုဝ်ၵေႃႈ 92 98% ၼႆၶႃႈ။ 98% ၼႆႉ ႁဝ်းမီးထူဝ်းရသပ်းၼႆႉ ႁဝ်းမီးထူဝ်းရသပ်း ၵူႈၶိူင်ႈ ၵူႈၶိူင်ႈၼႆႉ ႁဝ်းတေဝႆႉလၢႆလၢႆၶႃႈ။ ၵွပ်ႈၼၼ်လႄႈ ၶဝ်မီးၵွင်ႈ ႁဝ်းမီးၾူၼ်း၊ ၶဝ်မီးၵွင်ႈ ႁဝ်းမီးထူဝ်းရသပ်း၊ ႁဝ်းလူဝ်ႇၸႂ်ႉသမွင်ၶိတ်းၶႃႈ။ ၵွပ်ႈၼၼ်လႄႈ ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ ၼႂ်းမိူင်းၶႄႇၵေႃႈ ဢမ်ႇပႆႇဝုၼ်ႈဝၢႆးၵႂႃႇၶႃႈၼေႃႈ၊ မိူင်းၶႄႇၵေႃႈ ဢမ်ႇပႆႇသုၵ်ႉသၵ်ႉ၊ မိူင်းသႁရတ်ႉၵေႃႈ ဢမ်ႇပႆႇသုၵ်ႉသၵ်ႉၶႃႈ။ တႄႇဝႃႈ ဢၼ်ပဵၼ်ၵူၼ်းမိူင်းၼႆႉ ပိူၼ်ႈတိုၼ်ႇဢႃႈၶႃႈ၊ ပိူၼ်ႈတိုၼ်ႇတင်းလူၵ်ႈဢႃႈၶႃႈ။ ဢမ်ႇဝႃႈမိူင်းထႆး မိူင်းၶႄႇ တႄႇမိူင်းၶႄႇတႄႉ ဢမ်ႇပႆႇပထူင်ႉၶႃႈၼေႃႈ။ မိူင်းတၢင်းသႁရတ်ႉဢမေႇရိၵၢၼ်ႇ တီႈမၢၼ်ႈၶဝ်ၵေႃႈယူႇ တီႈၵူႈၸၢဝ်းၶိူဝ်းယူႇ။ ၵွပ်ႈသင်လႃႇၼႆ ႁဝ်းပီႈၼွင်ႉၸၢဝ်းၶိူဝ်းလဵၵ်ႉလဵၵ်ႉၸိူဝ်းၼႆႉ ႁဝ်းၵေႃႈယႃႇပေဝူၼ်ႉဝႃႈ ႁဝ်းတေလႆႈတီႈလိၼ် ၽႂ်တီႈလိၼ်မၼ်း မၼ်းဢမ်ႇၸႂ်ႈၶႃႈ။ သူၸဝ်ႈၵေႃႈမီး ပေႃးသူမီးပိုၼ်ႉတီႈၶွင်သူ သူၵေႃႈၶဵင်ႇတႃႉဝႆႉၶႃႈ၊ သူၵေႃႈၶတ်းၶႅင်ႈၶတ်းၶႃဝႆႉၶႃႈ။ ပေႃးသူယိုဝ်းၵၼ်ၵေႃႈ မၢၵ်ႇၵွင်ႈဢမ်ႇၸႂ်ႈလႆႈပူၵ်းၼူၼ်းၵုၺ်ၶႃႈၼေႃႈ။ ၸိူဝ်းၼႆႉၶႃႈၵေႃႈ လၢတ်ႈမႃးၵေႃႈ ပဵၼ်ၽွၼ်းလီသေဢမ်ႇၵႃး ဢမ်ႇၸႂ်ႈၽွၼ်းလီၼႆၵေႃႈ သူၸဝ်ႈဢဝ်ၵႂႃႇမူၼ်ႉမႄးၶႃႈၼေႃႈ။ ပေႃးၶႃႈလႆႈလၢတ်ႈၵေႃႈ ပေႃးၽိတ်းၵေႃႈ ဢမ်ႇပဵၼ်သင်ၶႃႈ။ သူၵေႃႈမူၼ်ႉမေးမႃးၶႃႈ ဢမ်ႇမူၼ်ႉမေးၵေႃႈ သႄႉၼႄးမႃးလႆႈၶႃႈ။ ၵွပ်ႈၼၼ်လႄႈၼႆႉ ႁဝ်းယႃႇပေၵႂႃႇမွင်းဝေးလႃးၶၢဝ်းတၢင်းပွတ်းပွတ်းဢွၼ်ႇၵူၺ်းၼႆႉ ၵွပ်ႈပိူဝ်ႈဝႃႈ လူၵ်ႈမၼ်းၵူမ်ၶႃႈၼေႃႈ လူၵ်ႈမၼ်းၵူမ်ၶႃႈ။ ၵူၼ်းႁဝ်းၼႆႉ ၵူၼ်းႁဝ်းၼႆႉ ပေႃးလႆႈငိူဝ်ႈယဝ်ႉပွၵ်ႈၼႆႉ မၼ်းတိုၼ်းလႅတ်းၶႃႈ ဢမ်ႇႁူႉလိၵ်ႈႁူႉလၢႆးတၢၼ်ႇႁိုဝ်ၵေႃႈယဝ်ႉဢႃႈ ၸဝ်ႈပၢႆးပိင်ႇၺႃႇလူင်ၵေႃႈယဝ်ႉဢႃႈ ၵူၼ်းႁဝ်းၼႆႉ ပေႃးလႆႈငိူဝ်ႈႁေပွၵ်ႈ မၼ်းတိုၼ်းလႅတ်းၶႃႈ။ ၵူၼ်းႁဝ်းၼႆႉ ပေႃးမီးငိုၼ်းမီးၶမ်းမႃးၼႆႉ မၼ်းတေလႅတ်းၶိုၼ်ႈမႃးႁင်းၵူၺ်းမၼ်းၶႃႈ။ ပေႃးမီးပၢႆးဝူၼ်ႉၸွမ်းၼႆ ၶႅၼ်းတေၵႂႃႇၵႆၶႃႈ။ ၵွပ်ႈၼၼ်လႄႈၼႆႉ မိူင်းႁဝ်းၼႆႉ ၵၢၼ်သိုၵ်းသႃႇ ၵၢၼ်လဵပ်ႈႁဵၼ်း လိုဝ်ဝႃႈ ပၢႆးပိင်ႇၺႃႇႁဝ်းၼႆႉ တူၵ်းလွၵ်းပိူၼ်ႈမူတ်းၶႃႈ။ မၢင်ၸိူဝ်းၵေႃႈ တေမႃးဝႃႈထႅင်ႈဝႃႈ ၸိူဝ်းသူယူႇမိူင်းၼွၵ်ႈတႄႉ သူလၢတ်ႈလႆႈဢေႃႈ ၸႂ်ႈၶႃႈဢေႃႈ။ ၼႂ်းမိူင်းတႆးႁဝ်းၼႆႉ ပေႃးတေထၢႆႇထွတ်ႈသူတ်း မိူၼ်ၸိူဝ်းၶဝ်ယူႇၼႂ်းမိူင်းၼွၵ်ႈၼႆႉ ပေႃးႁဝ်းၵူၼ်းမိူင်းၼွၵ်ႈ ဢမ်ႇၸွႆႈတိုၵ်းသူၼ်း ဢမ်ႇၸွႆႈလၢတ်ႈပႃးပၼ်ၼႆ ၵွပ်ႈပိူဝ်ႈဝႃႈ ၶၢဝ်ႇမိူင်းႁဝ်း ၶၼၢတ်ႈဝႃႈ သိုၵ်းၸိူဝ်းၼႆႉ ပေႃးၶဝ်ၼႂ်းပၢင်တိုၵ်းယၢမ်း ဢမ်ႇလႆႈၸႂ်ႉၽူင်း ဢမိင်ႉမၼ်းၶႄႉဝႆႉၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈၼႆႉ မၢၼ်ႈၶဝ်ပိၵ်ႉလႅင်းဢိၼ်ႇထႃႇၼႅတ်ႉၼႆႉ ၽေႃႉဢီႈသင်ၶႃႈလႃႇ။ ႁဵတ်းသင်ၶႄႇၶဝ်သူင်ႇမႃးပၼ်ၶႃႈလႃႇ ၶိူင်ႈတတ်းသၼ်ယႃးၽူင်းၸိူဝ်းၼႆႉ ၶိူင်ႈပိၵ်ႉႁႅင်းၽူင်းၸိူဝ်းၼႆႉ ႁဵတ်းသင်ၶႄႇၶဝ်သူင်ႇမႃးပၼ်ၶႃႈလႃႇ။ ၵွပ်ႈဝႃႈၶႄႇၶဝ်ၵူဝ်သႁရတ်ႉႁူႉဝႃႈ ႁူႉဝႃႈၵူၼ်းမၢၼ်ႈၶဝ်ႁဵတ်းႁၢႆႉၼိူဝ်ၵူၼ်းမိူင်းပဵၼ်ၸိူင်ႉႁိုဝ်။ မိူဝ်ႈလၢႆပီတီႈၽၢၼ်ႇမႃး တီႈမၢၼ်ႈၶဝ်ယိုဝ်း ၼၵ်ႉၶၢဝ်ႇယီႇပုၼ်ႇသေဢမ်ႇၵႃး မုၼ်ၸဝ်ႈၶဝ်ၼေႃႈ မုၼ်ၸဝ်ႈတၢႆပႃးပဵၼ်ၵူၼ်းပၢၵ်ႇသွင်ပၢၵ်ႇၼႆ။ ၵွပ်ႈၼၼ် ၼႂ်းၽၢပ်ႈၸိူဝ်းၼၼ်ႉ ဢမ်ႇပႆႇပဵင်းပေႃးၶႃႈ။ ပိူၼ်ႈဝၢင်းၽႅၼ်ဝႆႉမႃး သႁရတ်ႉၼႆႉၵေႃႈ ပဵၼ်လႃႇလပ်ႉၼိုင်ႈၶွင်လူၵ်ႈၼႆ ႁူဝ်သမွင်ပိူၼ်ႈၼႆႉ ပိူၼ်ႈၸႂ်ႉၶၼၢတ်ႇၼႆႉတူၺ်းၶႃႈလႄႈ။ ၵွပ်ႈမၢၼ်ႈၶဝ်ႁဵတ်းၵႂႃႇၵႃႈၼႆႉၼႆႉ မၼ်းၽိတ်းၸႂ်ၼႃႇၼႃႇ မၢၼ်ႈၶဝ်ၼႆႉၶႃႈၼႃႇ မၼ်းထွမ်ႇၵႂၢမ်းပိူၼ်ႈဝႆႉၶႃႈ။ ၵွပ်ႈမၢၼ်ႈ ၵၢၼ်မိူင်းၼႆႉ မၼ်းမိူၼ်ၽူဝ်မေးၶႃႈ မၼ်းမိူၼ်ၽူဝ်မေးသွင်ၵေႃႉၽိတ်းၵၼ်ဝႆႉၶႃႈ။ ပိူၼ်ႈယုႁႂ်ႈႁဝ်းၽိတ်းၵၼ်ၼၼ်ႉၼႆ မိူဝ်ႈလဵဝ်ၼႆႉ ဢၼ်ႁဝ်းၼႆႉ ႁဝ်းဢမ်ႇပႆႇပွင်ႇၸႂ်ၶႃႈ။ ၵူၼ်းလဵၼ်ႈၵၢၼ်မိူင်း မၢင်ၵေႃႉၵေႃႈ ဢမ်ႇပႆႇပွင်ႇၸႂ် မၢင်ၸိူဝ်းၵေႃႈ ႁူႉလႄႈ ဢမ်ႇႁတ်းလၢတ်ႈၶႃႈၼေႃႈ။ ၵွပ်ႈၼၼ်ၼႆႉ ၶႂ်ႈမႃးလၢတ်ႈၸိူဝ်းၼႆႉ မၼ်းၼမ်ၼႃႇၼႃႇၶႃႈ။ ၵွပ်ႈၸိူင်ႉႁိုဝ်လႃႇ ဢၼ်ႁဝ်းဢွၵ်ႇမႃးလၢတ်ႈၼႆႉ ၶိုဝ်းမၼ်းပဵၼ်လွင်ႈတႄႉ ပဵၼ်တႄႉ မီးတႄႉ။ ပေႃးၵေႃႉတေဢမ်ႇႁပ်ႉလႆႈၵေႃႈ တေဝႃႈ ဢၼ်ၼႆႉမၼ်းၵျႃႉၼႃႇ မၼ်းၶႅၼ်ႇၼႃႇ မၼ်းမႃးႁဵတ်းသိုၵ်းလႃႇ။ သူၸဝ်ႈပႂ်ႉတူၺ်း ပေႃးမိူၼ်ၶႃႈဝႃႈၼႃႇ လွင်ႈသိုၵ်းႁဝ်းပဵၼ်ၸုမ်းလဵဝ်ၶႃႈၵေႃႉၼိုင်ႈ ဢမ်ႇႁဵတ်းၵၢၼ်သိုၵ်းၵေႃႈ တေပဵၼ်ၶႃႈႁၢပ်ႇၵၢၼ်မိူင်း ၶႃႈတိုၵ်ႉပႃးဝႃႇသၼႃႇယူႇၼၼ်ႉၼၼ်ႉၵေႃႉၼိုင်ႈၶႃႈ။ ဢမ်ႇလႆႈၸွႆႈဢေႇၵေႃႈ တိုၵ်ႉတေၸွႆႈၼမ် ဢမ်ႇၸွႆႈၼမ်ၵေႃႈ တိုၵ်ႉလႆႈၸွႆႈဢေႇၶႃႈ။ ယွၼ်ႉသင်လႃႇၼႆ မၢၼ်ႈၶဝ်ၼႆႉ မႃးႁဵတ်းဢဝ်ၽႅတ်ႉတရီႇၸိူဝ်းၼႆႉ ဢဝ်ၽႅတ်ႉတရီႇၸိူဝ်းၼႆႉ မႃးယွၵ်ႇပီႈၼွင်ႉၵူၼ်းမိူင်းၶႃႈ ဢဝ်မႃးလႅၼ်ပီႈၼွင်ႉၵူၼ်းမိူင်းၶႃႈ။ ၵမ်းၼႆႉ ဢီႈသင်ၵေႃႈ NCA ၵေႃႈလူႉၶႃႈ ၵမ်းၼႆႉ NCA ၵေႃႈလူႉ တႄႇဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းတိုၵ်ႉယိုၼ်း ပိူၼ်ႈႁွင်ႉဝႃႈ မီးၸုတ်ႇယိုၼ်းၶွင်တူဝ်ၵဝ်ႇၶႃႈ။ NCA ၼႆႉ လူႉမႃးၶႃႈ ဢမ်ႇမီးဝႃႈ ဢမ်ႇမီးၽွၼ်း တႃႇတေဝႃႈ ၶိုၼ်းတေၵၢပ်ႈမႃးမိူၼ်ၵဝ်ႇ မိူၼ်ၽူဝ်မေးၽိတ်းၵၼ်ၼႃႇ ၸွင်ႇၶဝ်ႈၸႂ်ၶႃႈၼႆႉ။ ၽႅတ်ႉတရႄႇမိူင်းၸဵတ်းၸၢင်ႇ ဢၼ်ဝႃႈၼၼ်ႉ ၽႅတ်ႉတရႄႇမိူင်းၸဵတ်းၸၢင်ႇ ႁူမ်ႈတုမ်ၼၼ်ႉ ဢၼ်ၼၼ်ႉ မၼ်းၶႄႈပဵၼ်တူဝ်လွၵ်ႇဝႆႉ မၼ်းမိူၼ်လိၵ်ႈႁူမ်ႈမၢႆပၢင်လူင်ယဝ်ႉၶႃႈ။ မၼ်းမိူၼ်လိၵ်ႈႁူမ်ႈမၢႆပၢင်လူင် လႄႈၵေႃႈ မႃးယွၵ်ႇဝႃႈ မိူင်းတႆးၵွၼ်းၶေႃ ဢၼ်ဝႃႈၼၼ်ႉၼႆႉ တီႈတႄႉမၼ်း ၵႂၢမ်းၶႃႈ ၵႂၢမ်းမီးယူႇၶႃႈ။ ႁဝ်းယႃႇပေၵႂႃႇဝူၼ်ႉ ၵွပ်ႈလိၵ်ႈၵွပ်ႈလၢႆး ပဵၼ်ၵရႃႇၸေႇဢွၼ်ႇဝႆႉၶႃႈ ပိူၼ်ႈသိၵ်ႇထိင်းဢႃႈၶႃႈ။ သိၵ်ႇထိင်းဢႃႈ ၵမ်းၼႆႉ ဢဝ်ၽႅတ်ႉတရႄႇမႃးယွၵ်ႇၵူႈၸၢဝ်းၶိူဝ်း ဢဝ်မႃးယွၵ်ႇၵူႈၸၢဝ်းၶိူဝ်း ၵမ်းၼႆႉ ၶႄႇၶဝ်ၼႆႉ ပိင်ႇၺႃႇၶဝ်လႅတ်းၶႃႈ ပိင်ႇၺႃႇၶဝ်ၼႆႉ ၶဝ်ၵႂႃႇၼိူဝ်ၵၢင်ႁၢဝ်ၶႃႈ ၶဝ်ယူႇပီႈၼိူဝ်ၵၢင်ႁၢဝ်။ တီႈႁဝ်းၸႂ်ႉၽူင်းႁူဝ်ၸိူဝ်းၼႆႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ႁဝ်းၸႂ်ႉသၼ်ယၢၼ်ႇလၢဝ်ထဵမ် တီႈၶဝ်ဝႃႈၼၼ်ႉၶႃႈၼေႃႈ။ သၼ်ယၢၼ်ႇလၢဝ်ထဵမ်ၼႆႉ မီးၼိူဝ်တွင်ႉၾႃႉၼႃႇၶႃႈ။ ပေႃးသူၸဝ်ႈၶႂ်ႈႁူႉ ၵၢင်ၼႂ်မႃးပႂ်ႉတူၺ်းၶႃႈ။ တီႈႁဝ်းဝႃႈပဵၼ်လၢဝ်ၶုၼ်သၢမ်လေႃႉ ၼၢင်းဢုပ်ႉပဵမ်ႇ မၼ်းဢမ်ႇၸႂ်ႈၶႃႈ။ မၼ်းတေလပ်းသုတ်းထၢႆႉပိူၼ်ႈၶႃႈ။ သင်ၵဵတ်ႇတူၺ်းၶႃႈၼေႃႈ ပေႃးၽႂ်တိုၼ်ႇမႃးၵၢင်ၼႂ်ၶႃႈၼေႃႈ ၵၢင်ၼႂ်ၸဵမ်ၸဝ်ႉၸဝ်ႉ မိူင်းႁဝ်းမၼ်းတေ သဵင်ၼူၵ်ႉ သဵင်ၼူ သဵင်ဢၼ်လႂ် သဵင်ဝၢၼ်ႈမိူင်း မၼ်းတေ သဵင်လူမ်းၵေႃႈ တေဢမ်ႇမီးၶႃႈၼေႃႈ။ ပရမၢၼ်းတီ 3 ၸိူဝ်းၼႆႉ တီ 3 ၵႂႃႇတီ 4 ၸိူဝ်းၼႆႉ တိုၼ်ႇၶိုၼ်ႈမႃးတူၺ်းၵႂႃႇၶႃႈ။ သူတူၺ်းၵႂႃႇတၢင်းလႂ်ၵေႃႈယဝ်ႉ ပေႃးသူၸဝ်ႈႁၼ်တီႈဝႃႈ ၾႆးဢွၼ်ႇလႅင်းလႅင်း တီႈႁဝ်းဝႃႈပဵၼ်လၢဝ်ၶုၼ်သၢမ်လေႃႉ ၼၢင်းဢုပ်ႉပဵမ်ႇ ဢၼ်ဝႃႈၼၼ်ႉ မၼ်းပဵၼ်ၸၢၼ်ႈလၢဝ်ထဵမ်ၶႃႈ ဢၼ်ၼၼ်ႉၶႃႈၼေႃႈ။ ၵႂႃႇသိုၵ်းသႃတူၺ်းၶႃႈ ၵႂႃႇလဵပ်ႈႁဵၼ်းတူၺ်းၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈၵႂႃႇယုမ်ႇပိူၼ်ႈ ႁဝ်းဢမ်ႇလဵပ်ႈႁဵၼ်းတူၺ်းႁေလႄႈ ႁဝ်းဢမ်ႇတူၺ်းၸွမ်းတီႈၶၢဝ်ႇတီႈငၢဝ်းပိူၼ်ႈဢွၵ်ႇမႃးႁေလႄႈ ႁဝ်းဢမ်ႇႁူႉၸွမ်းႁေလႄႈဝႃႈ ၶုၼ်သၢမ်လေႃႉ ၼၢင်းဢုပ်ႉပဵမ်ႇ တီႈမၼ်းမီးပိုၼ်းဢေႃႈ ၶုၼ်သၢမ်လေႃႉ ၼၢင်းဢုပ်ႉပဵမ်ႇၶွင်ႁဝ်းၼႆႉ မီးပိုၼ်းဝႆႉၶႃႈ။ ၵွပ်ႈမၼ်းပဵၼ်ပိုၼ်းတႆးႁဝ်းၶႃႈၼေႃႈ။ တီႈမၼ်းၵႂႃႇယူႇၼိူဝ်ၵၢင်ႁၢဝ်ၼၼ်ႉ မၼ်းၶႄႈပဵၼ် ပိူၼ်ႈႁွင်ႉဝႃႈ ဢပုမ်ႇၶႃႈ ဢပုမ်ႇၶႃႈ ဢၼ်ၼႆႉၶႃႈၼေႃႈ။ ၵွပ်ႈၼၼ်ၼႆႉ သူၸဝ်ႈတူၺ်းၶႃႈ ၵၢင်ၼႂ်ၸဵမ်ၸဝ်ႉၶႃႈ ၽႂ်တိုၼ်ႇမႃးၵၢင်ၼႂ်ၸဵမ်ၸဝ်ႉ ၼႂ်းမိူင်းၼွၵ်ႈႁဝ်း တူၺ်းၶိုၼ်ႈၵႂႃႇၼိူဝ်ၾႃႉ တွင်ႉၾႃႉ မၼ်းတေမီးယူႇ လုၵ်ႈသွင်လုၵ်ႈၶႃႈၼေႃႈ။ သႅင်မၼ်းတေႁိူဝ်ႈဝႆႉၶႃႈၼေႃႈ မၼ်းတေဢမ်ႇပႆႇလပ်းၶႃႈ။ ဢၼ်ၼၼ်ႉၶဝ်ႁွင်ႉဝႃႈ ၸၢၼ်ႈလၢဝ်ထဵမ်ၶႃႈ ၸၢၼ်ႈလၢဝ်ထဵမ် ႁိုဝ်ဝႃႈ ၶိူင်ႈသူင်ႇသၼ်ယၢၼ်ႇၶႃႈ တီႈႁဝ်းၸႂ်ႉၽူင်း ၸႂ်ႉထူဝ်းရသပ်း ၸႂ်ႉၶွမ်ႇပိဝ်ႇတိူဝ်ႇ ၼူတ်ႉပုၵ်ႉ ၶွမ်ႇပိဝ်ႇတႃႇ ၸိူဝ်းၼႆႉ ပေႃးဢမ်ႇမီးၸိူဝ်းၼႆႉ တေဢမ်ႇသႃမၢတ်ႈၽိမ်းၶေႃႈၶႂၢမ်း ႁိုဝ်ဝႃႈ သူင်ႇလိၵ်ႈသူင်ႇလၢႆးႁႃၵၼ်လႆႈ ဢမ်ႇမီးတၢင်းၶႃႈ။ ၵွပ်ႈၸိူဝ်းၼႆႉ ႁဝ်းလိုမ်းတူၺ်း ႁဝ်းလိုမ်းဝူၼ်ႉ ႁဝ်းလိုမ်းဢၢၼ်ႇ ႁဝ်းလိုမ်းႁႃ ၵွပ်ႈၼၼ် မၼ်းမႃးၽိတ်းၵၼ်ၼႃႇၼႆႉ ၼႂ်းမိူင်းႁဝ်းၼႆႉ ၵွပ်ႈပိူဝ်ႈဝႃႈ ၸဝ်ႈဢႃႇၼႃႇ 2-3% ၸိူဝ်းၼႆႉၵူၺ်းလႄႈၼႆႉ ႁဝ်းပီႈၼွင်ႉၵူၼ်းမိူင်းႁဝ်း လူဝ်ႇမႅင်ႇတၢင်းႁူႉၵၼ်ၼမ်ၼမ်။ ၵွပ်ႈၼၼ် မိူၼ်ၶႃႈဝႃႈ မိူဝ်ႈလဵဝ် မိူင်းပႆႇပွတ်းႁွင်ႇၼႆႉ တုၵ်ႉၶ ယိုဝ်းၵၼ် ၽၼ်းၵၼ် ပွတ်းၸၢၼ်း ယႃႇပေယူႇလၢႆလၢႆၶႃႈ။ ပေႃးပဵၼ်ဝႃႈ ၶႂ်ႈလႆႈပရႃႉၶျႃးထိပတႆး ၶႂ်ႈလႆႈမိူင်းတႆးၵွၼ်းၶေႃ မိူၼ်ၶႃႈၶႃႈၼေႃႈ။ ၶႃႈၵေႃႈ ၶႂ်ႈလႆႈမိူင်းတႆးၵွၼ်းၶေႃၶႃႈ။ ယွၼ်ႉသင်ၶႃႈ ဢမ်ႇလႆႈၶဝ်ႈၵႂႃႇယူႇၼႂ်းၵႄႈၵၢင်မၼ်းသေတႃႉ ၸႂ်ၶႃႈၼႆႉ မီးယူႇၼႂ်းမိူင်းတႆး 100% ၶႃႈ 1,000,000% ၶႃႈ။ ၵွပ်ႈၸိူင်ႉၼၼ်လႄႈၼႆႉ ႁဝ်းယူႇၼႂ်းမိူင်းထႆးၼႆႉ ႁဝ်းၽယၢမ်းတူၺ်းၶၢဝ်ႇတူၺ်းၸွမ်း ၼင်ႇႁိုဝ်ပီႈၼွင်ႉၵူၼ်းမိူင်းႁဝ်း တေပုတ်းတေပွင်ႇၸႂ် ႁဝ်းၵေႃႈလဵပ်ႈႁဵၼ်းပႃး ႁဝ်းၵေႃႈၶဝ်ႈတူင်ႉၼိုင်ၸွမ်းၶႃႈ ၼႂ်းတူင်ႇဝူင်းၵူၼ်း ဢမ်ႇၸႂ်ႈဝႃႈဢမ်ႇတူင်ႉၼိုင်ၶႃႈ တူင်ႉၼိုင်ၸွမ်းၶႃႈ။ ပေႃးမိူင်းတႆးၵွၼ်းၶေႃမႃး ႁဝ်းပီႈၼွင်ႉ ဢၼ်ၸိူဝ်းမႃးလႃႇ ႁိုဝ်မႃးပွင်ႉ ဢၼ်ၸိူဝ်းမႃးသႄႉမႃးၼႄး ပႃးၵၼ်မူတ်းမူတ်းၶႃႈ။ တႆးႁဝ်းၵေႃႈ တေဢမ်ႇထိင်းသူၸဝ်ႈ ၸိူဝ်းသူမႃးသႄႉမႃးၼႄး ၸိူဝ်းသူပဵၼ်ၸဝ်ႈဢႃႇၼႃႇၵေႃႈ တႆးႁဝ်းဢမ်ႇထိင်းသူၸဝ်ႈ တႆးႁဝ်းတေဢမ်ႇပႅတ်ႈသူၶႃႈ။ မိူၼ်ၶႃႈဝႃႈ တႆးႁဝ်းၼႆႉ ဢွၵ်ႇမႃးၶႃႈ ၸုမ်းလႂ်သေဢမ်ႇဝႃႈ သၢမ်ၸုမ်းယႂ်ႇယႂ်ႇၵူၺ်းၶႃႈ။ မိူဝ်ႈလဵဝ်ၶႃႈလၢတ်ႈၼႂ်းမိူင်းတႆးၶႃႈ ပေႃးသမ်ႇမပုင်းတႆးၼေႃႈၶႃႈ လပူၼႂ်းမိူင်းတႆးႁဝ်း သၢမ်ၸုမ်းယႂ်ႇယႂ်ႇၼႆႉ ဢွၵ်ႇမႃးၶႃႈ ဢွၵ်ႇမႃးတီႈယူႇၽၢႆႇလင်ၵူၼ်းမိူင်း တီႈပူၵ်းပွင် မိူၼ်ၼင်ႇ UWSA ၶဝ်ႁဵတ်းယူႇမိူဝ်ႈလဵဝ် ၵလဵင်ႇၶဝ်ႁဵတ်းယူႇမိူဝ်ႈလဵဝ်ၼႆႉၶႃႈ။ ၼႆႉထုၵ်ႇတွင်ႉၶႃႈ ၼႆႉထုၵ်ႇတွင်ႉတၢမ်းၵူတ်းမၢႆၼႆႉ ထုၵ်ႇတွင်ႉတၢမ်းမၢႆမီႈၸိုင်ႈမိူင်း မၢၼ်ႈၶဝ်ၵေႃႈဢမ်ႇၸႂ်ႈႁိုဝ်ၶႃႈ။ ၵွပ်ႈၼၼ်လႄႈၼႆႉ သူၸဝ်ႈယႃႇပေၶိတ်းဝႃႈ သူတေႁဵတ်းၸိူင်ႉၼႆၵေႃႈ တေယိင်ႈၽၢပ်ႈသူၸဝ်ႈဢွၵ်ႇၵႂႃႇတီႈ လူၵ်ႈသူဝ်ႇသျႄႇဢွၼ်ႇလၢႆးၵႂႃႇတိၵ်းတိၵ်းၼႆႉ မိူဝ်ႈလဵဝ်ပိူၼ်ႈသျႄးၵၼ်ပဵၼ်မိုၼ်ႇပဵၼ်သႅၼ်ပဵၼ် မိူဝ်ႈလဵဝ်တိုၵ်ႉမီးလၵ်းမိုၼ်ႇဝႆႉၶႃႈ။ ပီႈၼွင်ႉတႆးႁဝ်းတီႈသျႄးၵၼ်တိုၵ်ႉမီးမိုၼ်ႇၼႆႉ ယင်းပႆႇၶႂ်ႈမီးၵေႃႈ ၵွပ်ႈပိူဝ်ႈဝႃႈ မိူင်းႁဝ်းလူၵ်ႈသူဝ်ႇသျႄႇဢွၼ်ႇလၢႆး မၼ်းတိုၵ်ႉၼွႆႉ မၼ်းတိုၵ်ႉဢေႇ ၵွပ်ႈပိူဝ်ႈဝႃႈ ပၢႆႈဢမ်ႇပေႃးမၢၼ်ႈၶဝ်သမ်ႉမိူဝ်းတတ်းႁႅင်းဢိၼ်ႇထႃႇၼႅတ်ႉပႅတ်ႈထႅင်ႈႁႃႉ ႁမ်ႉတေႁိုဝ်ၶႃႈလႃႇ။ ၵွပ်ႈၽၢပ်ႈၸိူဝ်းၼႆႉၼႃႇ မၢၼ်ႈၶဝ်ၵူဝ်ဢေႃႈ ၶႄႇၶဝ်ၵူဝ်သူင်ႇၵႂႃႇမႅင်ႇသႁရၢတ်ႈႁႂ်ႈလႄႈၼႆႉ ၵမ်းၼႆႉ ပၢၵ်ႇပၢႆမိူင်းၼႆႉ ပိူၼ်ႈသမ်ႉတေမႃးတူၺ်းလၵ်းသၢၵ်ႈသေႇလၵ်းထၢၼ်ၶႃႈ၊ ပိူၼ်ႈတေမႃးႁႆႇၵၼ်ၼႂ်းလုမ်းထႅင်ႈၵမ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ႁဝ်းၵူၼ်းတႆးၼင်ႇၵၼ် ယွၼ်ႉပိူဝ်ႈႁၢင်ႈၼၼ်ၼႆႉ တီႈဝႃႈႁဝ်းလူဝ်ႇမႃးမီးၸုတ်ႇယိုၼ်းၶွင်ႁဝ်းဝႃႈ ႁဝ်းပဵၼ်တႆး ႁဝ်းဢမ်ႇၶႂ်ႈယူႇတႂ်ႈမၢၼ်ႈ ႁဝ်းဢမ်ႇၶႂ်ႈယူႇၸွမ်းမၢၼ်ႈ။ ၵမ်းၼႆႉပဵၼ်ဢူဝ်းၵၢတ်ႇယႂ်ႇယႂ်ႇလူင်လူင်ၶွင်ၵူႈၸၢဝ်းၶိူဝ်း ဢမ်ႇၸႂ်ႈဝႃႈၶိူဝ်းတႆးၵူၺ်းၶႃႈၼေႃႈ။ ဢၼ်ၼႆႉ ပေႃးမေႃပွင်ႇၸႂ်တၢင်းၵၢၼ်ၸိူဝ်ႉၸၢတ်ႈလႄႈၵၢၼ်မိူင်း ၵွပ်ႈၼၼ်လႄႈၼႆႉ ဢမ်ႇလူဝ်ႇလေႃးပႂ်ႉၵႂႃႇဢုပ်ႇမၢၼ်ႈၶႃႈ။ တေဢဝ်မိူင်းတႆးၵွၼ်းၶေႃ ယႃႇပေၵႂႃႇပႂ်ႉယွၼ်းတီႈမၢၼ်ႈၶႃႈ။ ဢမ်ႇဝႃႈပႃႇတီႇၶႃႈ မိူဝ်ႈလဵဝ်ၵေႃႈ ႁၼ်ယူႇၼႃႇ ၶၢဝ်ႇပႃႇတီႇ ပႃႇတီႇသိူဝ်ၽိူၵ်ႇၵေႃႈ မၼ်းထွႆဢႃႈ ထွႆၶဝ်ႈၵႂႃႇယူႇၸွမ်းမၢၼ်ႈဢႃႈ ၵမ်းၼႆႉ ႁဝ်းၶႅၼ်းႁူႉလီလီယဝ်ႉ ၵမ်းၼႆႉ ပီႈၼွင်ႉၵူၼ်းမိူင်းႁဝ်းႁူႉလီၼႃႇယဝ်ႉဝႃႈ ႁဝ်းၵေႃႈတူၺ်းၶၢဝ်ႇ ဢမ်ႇၸႂ်ႈဢမ်ႇတူၺ်းၶၢဝ်ႇ။ ၵွပ်ႈၼၼ်လႄႈ ပႃႇတီႇသိူဝ်ၽိူၵ်ႇ ပႃႇတီႇႁူဝ်သိူဝ်ႁဝ်းၼႃႇ သွင်ပႃႇတီႇၼႆႉၵေႃႈ ဢွၵ်ႇမႃးလႄႈၶႃႈ ဢွၵ်ႇမႃးသၼပ်ႉသၼုၼ်ၵူၼ်းမိူင်းၶႃႈ။ ၵွပ်ႈၼၼ်လႄႈ ၸဝ်ႈဢႃႇၼႃႇၸိူဝ်းၼႆႉ ၼိုင်ႈၵေႃႈ မိူၼ်ၶႃႈဝႃႈ ဢမူၺ်ႇငိုၼ်းၶမ်းၶဝ်မီးၼႂ်းမိူင်းၶႃႈၼေႃႈ။ ႁဝ်းၵေႃႈဢမ်ႇၸႂ်ႈႁိုဝ် ယွၼ်ႉပိူဝ်ႈၸိူင်ႉၼႆ မႃးပၼ်တၢင်းႁူႉၵၼ်လႄႈ လႅၵ်ႈပဵၼ်တၢင်းႁူႉၵၼ် ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ပေႃးတူဝ်ဢမ်ႇတၢႆ သၢႆၸႂ်ဢမ်ႇၶၢတ်ႇ ငိုၼ်းၶမ်းဢၼ်ဝႃႈၼၼ်ႉ မၼ်းတိုၼ်းတေႁႃလႆႈၶႃႈ။ ပေႃးၵူၼ်းတၢႆၵေႃႈ ၵူၼ်းႁၢႆၵေႃႈ ငိုၼ်းၶမ်းႁဝ်းၵေႃႈ ဢမ်ႇၸၢင်ႈဢဝ်ၵႂႃႇ။ ယွၼ်ႉႁၢင်ႈလႄႈၼႆႉ ပိူၼ်ႈႁဵၵ်ႈဝႃႈ ပၢႆးဝူၼ်ႉၶႃႈ၊ ပၢႆးဝူၼ်ႉႁဝ်းၼႆႉၶႃႈ။ ပႂ်ႉတူၺ်းၶႃႈ မႃး သႁရၢတ်ႈၶဝ် မၵ်းမၼ်ႈဝႆႉ ၶၢဝ်းတၢင်း 3 လိူၼ်ၶႃႈၼေႃႈ၊ ၶၢဝ်းတၢင်း 3 လိူၼ်ၼႃႇ တူၺ်းၶႃႈၼေႃႈ။ ၵွပ်ႈၼၼ်ၶႃႈ ၶေႃတေလၢတ်ႈ 1 ဝၼ်း 1 ဢိတ်း 1 ဢိတ်း ၵေႃႈ ပေႃးလၢတ်ႈၼမ်ၵႂႃႇမႃး ပီႈၼွင်ႉၶဝ် တေဢမ်ႇၶႂ်ႈထွမ်ႇ ဢမ်ႇၶႂ်ႈတူၺ်းၼႆ ၵွပ်ႈပိူဝ်ႈဝႃႈ တေလၢတ်ႈ 1 ဝၼ်း ပရမၢၼ်း ၶိုင်ႈၸူဝ်ႈမူင်းၶႃႈ တတ်းၶလိပ်ႉလူင်းဢဝ်ၼေႃႈၶႃႈ၊ ဢမ်ႇလႆႈထၢႆႇထွတ်ႈသူတ်းၶႃႈၼေႃႈ။ ပေႃးဝႃႈထၢႆႇထွတ်ႈသူတ်းၼႆ မိူၼ်ၶႃႈဝႃႈ ပီႈၼွင်ႉထၢႆႇထွတ်ႈသူတ်း ၶဝ်ၼမ်ၼႃႇ ပေႃးဝႃႈလၢတ်ႈၵၼ်ၼႆ ႁႂ်ႈမၼ်းပဵၼ်ၼႅဝ်းလဵဝ်ၵၼ်ႁေလႄႈၶႃႈ ၵေႃႈတေမႃးၶွႆႈတူၺ်းၶၢဝ်ႇတူၺ်းငၢဝ်းႁေလႄႈၼႆ ပေႃးၶႃႈတၼ်း ၶႃႈတေၽိမ်းဢဝ်လိၵ်ႈထႆး ပဵၼ်လိၵ်ႈတႆး ႁဵတ်းၶၢဝ်ႇလူင်းပၼ်ၶႃႈၼေႃႈ။ ပႂ်ႉတူၺ်းၸွမ်းၶႃႈ ပေႃးဝႃႈၶႃႈမီးၶၢဝ်းယၢမ်းၶၼၢတ်ႇၼၼ်ႉ ၵွပ်ႈၼၼ်ၼႆႉ ၶႃႈၵေႃႈတေဢဝ်ၶၢဝ်ႇမႃးလၢတ်ႈမိူၼ်ၵၼ်ၶႃႈ။ ၵွပ်ႈၼၼ်ၼႆႉ ဢၼ်ၼႆႉမၼ်းဢွၵ်ႇမႃးၼႂ်းၶၢဝ်ႇ ၼႂ်းၼင်သိုဝ်ၽိမ်းၸိူဝ်းၼႆႉၶႃႈ။ ၵွပ်ႈၼၼ်ၼႆႉ ၶၢဝ်ႇၼႂ်းၼင်သိုဝ်ၽိမ်း ၶၢဝ်ႇမိူင်းပိူၼ်ႈၼႆႉ မၼ်းတေ ထၢၼ်ႇသမႆၵႂႃႇမိူင်းႁဝ်းၶႃႈ။ ဢမ်ႇၸႂ်ႈမိူင်းႁဝ်း ဢမ်ႇၵျႃႉဢမ်ႇၶႅၼ်ႇၶႃႈၼေႃႈ။ တႆးႁဝ်းၵေႃႈ ဢမ်ႇၸႂ်ႈဝႃႈငၢႆႈၶႃႈ၊ မိူဝ်ႈလဵဝ် ဢမ်ႇငၢႆႈငၢႆႈၶႃႈ ၶၢဝ်ႇတႆးႁဝ်းၵေႃႈ။ ယွၼ်ႉၼၼ်လႄႈ လူၵ်ႈသူဝ်ႇသျႄႇဢွၼ်ႇလၢႆးၸိူဝ်းၼႆႉ ၽႂ်ၵႃႉႁတ်းလၢတ်ႈႁတ်းၸႃၵေႃႈ မၼ်းတေတင်ႈၵႂႃႇၼႂ်းထူဝ်ႈလူၵ်ႈၶႃႈ။ ၵွပ်ႈၼၼ်လႄႈ ႁဝ်းၵေႃႈဢမ်ႇၶႂ်ႈမႃးလင် ဢၼ်ၼႆႉၶိုဝ်းလၢတ်ႈပဵၼ်တူဝ်ယၢင်ႇၶႃႈၼေႃႈ၊ လၢတ်ႈပဵၼ်တူဝ်ယၢင်ႇ။ ၵွပ်ႈၼၼ်လႄႈၼႆႉ သႁရၢတ်ႈၶဝ်မၵ်းမၼ်ႈဝႆႉဝႃႈ လိူၼ်တူၼ် 2 ၶၢဝ်းတၢင်း 90 ဝၼ်း၊ 90 ဝၼ်းၼႆႉပဵၼ် 3 လိူၼ်ၶႃႈၼေႃႈ။ ပေႃးၶၢဝ်းတၢင်း 90 ဝၼ်း ဢမ်ႇမီးသင်ပိၼ်ႇပႅင် ပႂ်ႉတူၺ်းၶႃႈ ၵမ်ႇၽႃႇလူႉၼႄႈၼွၼ်း ၵမ်ႇၽႃႇလူႉၼႄႈၼွၼ်း။ ဢၼ်မၵ်းမၼ်ႈဝႆႉလႄႈ လႄႈဝႃႈ မၼ်းတိုၼ်းတေ ၵမ်ႇၽႃႇလွပ်ႈသွင်မႃးၼႄႈၼွၼ်း။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်လိူၼ်ၼိုင်ႈဢႃႉ ဢၼ်ၼႆႉပႂ်ႉတူၺ်းၸွမ်းၶႃႈ ၸႂ်ႈဢမ်ႇၸႂ်ႈ။ ပိူၼ်ႈႁဵၵ်ႈဝႃႈ ပေႃးပဵၼ်ၼၵ်ႉၵၢၼ်မိူင်းၵေႃႈ မိူင်းထႆးပိူၼ်ႈႁဵၵ်ႈဝႃႈ ဝိၶေႃႉသထႃႇၼၵၢၼ်ႇတၢင်းၵၢၼ်မိူင်းလူင်ႈၼႃႈ။ ပိူၼ်ႈတူၺ်းၸွမ်းဝႆႉဝႃႈ ပိူၼ်ႈဝူၼ်ႉဝႆႉဝႃႈ တၢင်းၼႃႈမၼ်းတေပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈတူၺ်းၶၢဝ်ႇၵူႈဝၼ်း ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈပရၸုမ်ၵၼ်ၵူႈဝၼ်း ႁိုဝ်ဝႃႈ ၸူႉတုမ်ၵၼ်ၵူႈဝၼ်းၶႃႈ။ ၸိူဝ်းၶဝ်ပဵၼ်ၼၵ်ႉၵၢၼ်မိူင်း ၸိူဝ်းပဵၼ်ၼၵ်ႉထုရၵိတ်ႉ ႁိုဝ်ဝႃႈ ယႃႇပေႁွႆႈငိုၼ်းႁွႆႈၶမ်း တႆးႁဝ်းၼႆႉ ၼမ်ႇပၢတ်ႈၼိုင်ႈၶႃႈ တီႈတႄႉလူၺ်ႈၶႃႈၼေႃႈ ၶႃႈယွမ်းႁပ်ႉၶႃႈ။ သွႆႈၶေႃးထွင်းၶမ်းၼႆႉ တၢၼ်ႇၼိဝ်ႉမိုဝ်း ၼိဝ်ႉမိုဝ်းၼႆႉ ၼိဝ်ႉၶိင်ႇၵွႆႇ ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပိူၼ်ႈလဵၵ်ႈဝႃႈ ၵၢၼ်ႁဝ်းလဵၼ်ႈလူၵ်ႈသူဝ်ႇသျႄႇ ႁိုဝ် ၵၢၼ်ႁဝ်းတေလဵၼ်ႈ ၵၢၼ်ၸိူဝ်ႉၸၢတ်ႈၵၢၼ်မိူင်းၸိူင်ႉၼႆ ႁဝ်းလူဝ်ႇမီးဝိထီႇ ႁိုဝ် မီးၶျွင်ႈတၢင်းၶွင်မၼ်းၶႃႈၼေႃႈ။ ပေႃးဝႃႈႁဝ်းတေႁဵတ်းၼႆ မိူၼ်ၶဝ်ဝႃႈ ႁဵတ်းမိူင်းၽႂ်မိူင်းမၼ်းၵေႃႈလႆႈ တႄႇၼႂ်းယၢင်ႇၵုင်ႇၼႆႉ မၼ်းတိုၼ်းဢွၵ်ႇၵႂႃႇၵူႈဝၼ်းၼႃႇၶႃႈ။ ယၢင်ႇၵုင်ႇမၼ်းၼႆႉ မၢၼ်ႈၶဝ်ၶဝ်ဢမ်ႇယွမ်းၼႄႈၼွၼ်းၼႃႇၶႃႈ။ ၵွပ်ႈၼၼ်လႄႈ တႆးႁဝ်းၼႆႉ ၵၢၼ်ႁဝ်းတေၶိုၼ်းမႃးၽိတ်းၵၼ်ၼႆ သူၸဝ်ႈဝူၼ်ႉၽိတ်းႁႃႉ ဝူၼ်ႉထုၵ်ႇၵၼ်ၼႆၵေႃႈ ႁႂ်ႈမိူဝ်းထတ်းသၢင် လႄႈႁႂ်ႈမိူဝ်းပိၼ်ႇပၢႆးဝူၼ်ႉၶႃႈၼေႃႈ။ ၵူၼ်းမိူင်းႁဝ်းၵေႃႈမိူၼ်ၵၼ်ၶႃႈ။ မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ သုၵ်ႉသၵ်ႉၼႆႉၵေႃႈ ႁဝ်းၸွႆႈၵၼ်ၸိူင်ႉႁိုဝ် ႁဝ်းၸွႆႈလပ်ႉလပ်ႉၵေႃႈလႆႈ ႁဝ်းၸွႆႈယၢင်ႇပိုတ်ႇၽိူၺ်ၵေႃႈလႆႈ။ ပေႃးၶႂ်ႈပိုတ်ႇၽိူၺ်ၵေႃႈ လူင်းလူၵ်ႈသူဝ်ႇသျႄႇတိၵ်းတိၵ်းၶႃႈ။ ဢွၼ်ၵၼ်လူင်းလူၵ်ႈသူဝ်ႇသျႄႇၼမ်ၼမ် ၵွပ်ႈပိူဝ်ႈဝႃႈ ႁဝ်းမီး 98% ၶႃႈ။ ႁဝ်းယူႇၼႂ်းမိူင်းတႆးႁဝ်းၼႆႉ ႁဝ်းမီးၵူၼ်း 12 လၢၼ်ႉၶႃႈ။ ဢၼ်တီႈဢမ်ႇၶႂ်ႈလႆႈမိူင်းတႆးၵွၼ်းၶေႃၼႆႉ မၼ်းမီး 2 လၢၼ်ႉၼႃႇ 2 လၢၼ်ႉၼႆႉၵပ်း 10 လၢၼ်ႉၶႃႈ။ ႁဝ်းမီး 12 လၢၼ်ႉၼႆၶႃႈၼေႃႈ။ ႁဝ်းမီး 12 လၢၼ်ႉ ၵူၼ်းတႆးႁဝ်း ႁဝ်းလၢတ်ႈပုင်ႇတႅၵ်ႇၵၼ်ၶႃႈ။ ႁဝ်းမီး 12 လၢၼ်ႉၶႃႈ။ ၵူၼ်းတႆးႁဝ်းမီးယူႇ 12 လၢၼ်ႉၶႃႈ။ ႁဵတ်းသင်ၵူၼ်းႁဝ်း ၵူၼ်း 2 လၢၼ်ႉ ဢၼ်ၶဝ်ဢမ်ႇၶႂ်ႈလႆႈမိူင်းတႆးၵွၼ်းၶေႃ ၶဝ်တေပေႉလႆႈၵူၼ်း 10 လၢၼ်ႉၶႃႈ။ ဢဝ်ဝူၼ်ႉတူၺ်းၶႃႈလူး။ ၵူၼ်း 10 လၢၼ်ႉ ၶဝ်ၵႂႃႇလႆႈၵူႈတီႈၶႃႈၼႃႇ။ ၶဝ်မီး 2 လၢၼ်ႉဝႆႉ ၶဝ်ယူႇၼႂ်းၶဵတ်ႇၶွင်ၶဝ် တီႈၶဝ်ဢႃႇၼႃႇၶဝ်ဝႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢႃႇၼႃႇၶဝ်ၼႆႉ ၶဝ်ဢမ်ႇယွမ်းပွႆႇၶႃႈၼႃႇ။ ၸွင်ႇၶဝ်မႃးယိုဝ်းၵၼ်ၼၼ်ႉၼႃႇ ၶဝ်ဢမ်ႇလႆႈသႄႉၶႃႈၼႃႇ ၶဝ်ဢမ်ႇလႆႈသႄႉၸုမ်းၼၼ်ႉၸုမ်းၼႆႉၶႃႈၼႃႇ။ ဢဝ်ၵႂႃႇမူၼ်ႉမႄးတူၺ်းၼႃႇ။ ပေႃးဝႃႈဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ဢမ်ႇပဵၼ်သင် ယွမ်းၼွမ်းသူၸဝ်ႈၶႃႈ။ တီႈသူၸဝ်ႈႁဵတ်းမႃးပီယၢဝ်းၶႃႈ ႁိုဝ်ႁဝ်းၵေႃႈယွမ်းႁပ်ႉဝႃႈ သူၸဝ်ႈၵႄႇ သူၸဝ်ႈၶႅၼ်ႇ။ ၵွပ်ႈၼၼ်လႄႈ ႁဝ်းၶႂ်ႈမႃးပၼ်တၢင်းႁူႉၵူၼ်းမိူင်းၶႃႈ။ ၶႃႈၵေႃႈယူႇၼႂ်းထႃႇၼၵူၼ်းမိူင်း လႄႈၵေႃႈ ၶႃႈၵေႃႈဢမ်ႇယူႇၼႂ်းသိုၵ်းႁႂ်ႈမႃးလၢတ်ႈ ၶႃႈၵေႃႈဢမ်ႇယူႇၼႂ်းပႃႇတီႇႁႂ်ႈလၢတ်ႈ ယူႇၼႂ်းထႃႇၼၵူၼ်းမိူင်း တူဝ်လဵၵ်ႉလဵၵ်ႉၵေႃႉၼိုင်ႈဝႆႉၶႃႈ။ မိူဝ်ႈၼႆႉၵေႃႈ ၶႃႈၵေႃႈတေယွၼ်းလၢတ်ႈၶႃႈၼႆႉၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 2 ဢၼ်ၼႆႉၵေႃႈ တူၺ်းၸွမ်းၶႃႈ ၶၢဝ်းတၢင်း 3 လိူၼ်ၶႃႈၼေႃႈ။ မိူဝ်ႈၼႆႉ လိူၼ်ထူၼ်ႈ 2 လိူၼ်ထူၼ်ႈ 2 ဝႃႈတင်ႈတႄႇလိူၼ်ထူၼ်ႈ 2 မႃး ထိုင်လိူၼ်ထူၼ်ႈ 3 ယဝ်ႉ။ မိူဝ်ႈၼႆႉဝၼ်းထီႉ 2 ၵေႃႈၶူပ်ႇ 1 လိူၼ်ၽေႃးလီၶႃႈ။ ၶူပ်ႇ 1 လိူၼ် တီႈမၢၼ်ႈၶဝ်ယိုတ်းဢႃႇၼႃႇ တႄႇဝႃႈ သႁရတ်ႉၶဝ်ဝၢင်းဝႆႉဝႃႈ ပၼ်ၶေႃႈမၼ်ႈၶႃႈၼေႃႈ။ ပိူၼ်ႈလဵၵ်ႈဝႃႈ ၽူႈယႂ်ႇလၢတ်ႈတူဝ်ၵၼ်ၼႆႉ ပိူၼ်ႈလၢတ်ႈဢဵၼ်ႈ ဢမ်ႇၸႂ်ႈဝႃႈပိူၼ်ႈႁဵတ်းတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈလၢတ်ႈဢဵၼ်ႈၼႃႇၶႃႈ၊ မၼ်းလၢတ်ႈတႄႉ တေႁဵတ်းတႄႉၶႃႈ၊ တေပဵၼ်တႄႉၶႃႈ။ ပႂ်ႉတူၺ်းၶႃႈ။ ပေႃးဝႃႈ သႁရတ်ႉၶဝ် 3 လိူၼ် ၶဝ်ဢမ်ႇႁဵတ်းသင်ၵေႃႈ သလႅင်းဝႃႈ ပိူၼ်ႈလဵၵ်ႈဝႃႈ မူတ်းဢႃႇၼႃႇလူင်းၵမ်းလဵဝ်ၶႃႈ။ မူတ်းဢႃႇၼႃႇလူင်းၵမ်းလဵဝ် တီႈၶဝ်ႁဵတ်းမႃးၼႆႉ မူတ်းဢႃႇၼႃႇ ႁိုဝ်ဝႃႈၸိူင်ႉႁိုဝ်လႃႇၼႆ ၵၢၼ်ယုမ်ႇယမ်ၶႃႈ။ ၵူႈမိူင်းမိူင်း တေဢမ်ႇယုမ်ႇယမ်သႁရတ်ႉၵမ်းလဵဝ်ၶႃႈ။ ဢၼ်ၼႆႉၶႃႈ ပႂ်ႉတူၺ်း ႁဝ်းၵေႃႈပႂ်ႉတူၺ်းၸွမ်း ၵွပ်ႈဝႃႈ ႁဝ်းၵေႃႈတိတ်းတၢမ်းၶၢဝ်ႇၵူႈဝၼ်းၵူႈဝၼ်းၼႆႉ ၵွပ်ႈၼၼ်လႄႈ ႁဝ်းတေၽယၢမ်းဢဝ်တီႈဢၼ်လီလီမၼ်းဢွၵ်ႇမႃးလၢတ်ႈ ဢၼ်ၸိုဝ်ႈဢၼ်ၸႂ်ႈမၼ်းမႃးလၢတ်ႈ။ ပေႃးဢမ်ႇၸိုဝ်ႈဢမ်ႇၸႂ်ႈ ႁဝ်းၵေႃႈတေဢမ်ႇၶႂ်ႈဢွၵ်ႇမႃးလၢတ်ႈၶႃႈၼေႃႈ။ ဢွၵ်ႇမႃးလၢတ်ႈႁႂ်ႈလႆႈၼႆ ပေႃးၵဵတ်ႉၵေႃႈ ၸွႆႈၵူတ်းလၢႆႉၵူတ်းသျႄးပၼ် တၢင်းၶျွင်ႈယူႇထုပ်ႉ ႁိုဝ်ဝႃႈ ၼႂ်းၾဵတ်ႉၾဵတ်ႉပုၵ်ႉ ၸိူဝ်းၼႆႉ ပေႃးႁၼ်ၵေႃႈ ၸွႆႈၵူတ်းလၢႆႉၵူတ်းသျႄးပၼ် ၼင်ႇႁိုဝ်မၼ်းတေဢွၵ်ႇၵႂႃႇလႆႈထူဝ်ႈလူၵ်ႈ။ ၵွပ်ႈၼၼ်လႄႈ ႁဝ်းတေလၢတ်ႈပရၽေးၼီးတႆးႁဝ်း မိူၼ်ၵူၼ်းယူႇၼွၵ်ႈမိူင်း မၢင်ထီႈၵေႃႈ ၵႂႃႇယူႇမိူင်းၵလႃး ၶႄႇ ဢမေႇရိၵၢၼ်ႇ ၵျႃႇပၢၼ်ႇ ၸိူဝ်းၼႆႉ တႆးႁဝ်းၵေႃႈမီးၼမ်ၶႃႈၼေႃႈ။ ၵွပ်ႈၼၼ်လႄႈ မၢင်ၸိူဝ်းၵေႃႈၵႂႃႇ ၵူၼ်းမိူင်းပိူၼ်ႈ ပိူၼ်ႈၶႂ်ႈႁူႉ ပိူၼ်ႈတေၵႂႃႇႁႃထၢမ် ဢၼ်ၵူၼ်းတီႈပိူၼ်ႈႁူႉၶႃႈၼေႃႈ။ မၢင်ၸိူဝ်းပိူၼ်ႈပဵၼ်ၵူၼ်းမိူင်းၼွၵ်ႈမိူင်း မိူင်းသႁရတ်ႉဢမေႇရိၵၢၼ်ႇ ၵျႃႇပၢၼ်ႇ ဢင်းၵိတ်ႉ ၸိူဝ်းၼႆႉ ယီႇပုၼ်ႇ ၸိူဝ်းၼႆႉ ပိူၼ်ႈပဵၼ်ၵူၼ်းယီႇပုၼ်ႇ ပိူၼ်ႈႁၼ်သိူဝ်ႈၶူဝ်းႁဝ်း ဢေႈ ဢၼ်ၼႆႉမၼ်းသႂ်ႇသိူဝ်ႈၶူဝ်းပႅၵ်ႇပႅၵ်ႇ ဢေႈ ထုင်ႉၶျၢတ်ႈၶဝ်ပႅၵ်ႇပႅၵ်ႇ ပဵၼ်မိူင်းမၢင် ဢေႈ မိူင်းႁႆႈ ပိူၼ်ႈတေၵႂႃႇႁႃထၢမ်ၵၼ်ၸိူင်ႉၼႆၶႃႈ။ ၵမ်းၼႆႉ လူၵ်ႈသူဝ်ႇသျႄႇၼႆႉ ဢမ်ႇၸႂ်ႈဝႃႈ မၼ်းတေယူႇတီႈၵဝ်ႇၶႃႈ။ တီႈၶႃႈလၢတ်ႈၼႆႉ ပေႃးၶႃႈထၢႆႇထွတ်ႈသူတ်းၵေႃႈ မီးၵူၼ်းတူၺ်းၶဝ်ႈပဵၼ်ပၢၵ်ႇသွင်ပၢၵ်ႇၼႆႉ ပေႃးၵူၼ်းသျႄးၵႂႃႇပၢၵ်ႇသွင်ပၢၵ်ႇ ၵူၼ်းတူၺ်းမၼ်းတေပဵၼ်ၽၼ်းသွင်ၽၼ်းၵႂႃႇႁႂ်ႈၼႆ တိၵ်းတိၵ်းၶႃႈၼႃႇ။ ၵွပ်ႈၼၼ်လႄႈ ၽယၢမ်းႁဵတ်း ၽယၢမ်းလဵပ်ႈႁဵၼ်းၸိူဝ်းၼႆႉၼမ်ၼမ်။ ၵွပ်ႈၼၼ်လႄႈ မိူဝ်ႈလဵဝ် ၶျွင်ႈလဵပ်ႈႁဵၼ်းၵေႃႈၼမ်ၼႃႇၼႃႇ ယူႇထုပ်ႉ ၵူးၵိူဝ်ႇ ႁဝ်းသႃမၢတ်ႈၶဝ်ႈလဵပ်ႈႁဵၼ်းတူၺ်းလႆႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၼွင်ႉၼွင်ႉလုၼ်ႈမႂ်ႇ ၶႅၼ်းၵျႃႉ ၶႅၼ်းၶႅၼ်ႇ ၶႃႈယွမ်းႁပ်ႉၶႃႈ။ ၵွပ်ႈၼၼ်လႄႈ သူၸဝ်ႈ တီႈႁဵၼ်းၼႂ်းမိူင်းမၢၼ်ႈ ၽႃႇသႃႇဢင်းၵိတ်ႉၶႃႈ။ တႄႇမိူင်းႁဝ်း ပိူၼ်ႈၸႂ်ႉၽႃႇသႃႇဢင်းၵိတ်ႉ သူၼ်ႇယႂ်ႇၼႂ်းၽူင်းၶႃႈၼေႃႈ။ တႄႇမိူင်းထႆးၼႆႉတႄႉ ၸႂ်ႉၶႄႇ ၸႂ်ႉဢင်းၵိတ်ႉ ၸႂ်ႉမၢၼ်ႈ ၸႂ်ႉတႆး။ ယွၼ်ႉၼၼ် ႁဝ်းလူဝ်ႇမႃးၶူၼ်ႉၶႂႃႉႁႃ ၸိူင်ႉၼင်ႇႁိုဝ် တႆးႁဝ်းပေႃးတေလႆႈၶိုတ်းၵၢပ်ႈၶိုတ်းပၢၼ်။ ယွၼ်ႉၼၼ်လႄႈ မိူဝ်ႈလဵဝ်ၼႆႉ တိုၵ်ႉမီးဢႃႇရူမ်ႇၶႃႈ။ ၶႃႈလၢတ်ႈသိုဝ်ႈသိုဝ်ႈၵေႃႈ ၶိုဝ်းတိုၵ်ႉမီးဢႃႇရူမ်ႇ ပႆႇႁိူဝ်ႉၶႃႈၼေႃႈ။ ဢမ်ႇပႆႇႁိူဝ်ႉၶႃႈ။ ပီႈၼွင်ႉၵူႈၸၢဝ်းၶိူဝ်း တီႈယိုဝ်းၵၼ်ၼၼ်ႉၼႆႉ ၶိုဝ်းၶဝ်ဢမ်ႇပႆႇႁိူဝ်ႉၶႃႈ။ ၶဝ်တိုၵ်ႉၸႂ်ႉမႃႇၼ တေႃးသ ႁႂ်ႈလႆႈယိုဝ်းၵၼ်ၶႃႈ။ ၵွပ်ႈၼၼ်လႄႈ မၢၵ်ႇၵွင်ႈသူၸဝ်ႈၵေႃႈ တေႁၢမ်ႈလႆႈၶႃႈ ၵမ်းၼႃႈ။ ဢၼ်ၼႆႉ ၽၢၵ်ႇဝႆႉၶႃႈၼႃႈ။ မၢၵ်ႇၵွင်ႈသူၸဝ်ႈၵေႃႈ တေႁၢမ်ႈလႆႈ။ ပေႃးဝႃႈ ၸုမ်းလႂ်ဢဝ်မႃးပၼ်သူၸဝ်ႈၵေႃႈ တေၽိတ်းၵူတ်းမၢႆ ႁိုဝ်ဝႃႈ ၽိတ်းမၢႆမီႈၸိုင်ႈမိူင်းၶႃႈ။ ပီႈၼွင်ႉၵူၼ်းမိူင်း လူဝ်ႇပႂ်ႉတူၺ်းဢၼ်ၼႆႉၶႃႈ။ ၵမ်းၼႆႉ လူဝ်ႇပႂ်ႉၺွပ်းၼႂ်းၼႆႉၶႃႈ။ လူဝ်ႇပႂ်ႉၺွပ်း ဢၼ်တီႈၸဝ်ႈဢႃႇၼႃႇႁဝ်း တေႁဵတ်းၽိတ်းၶႃႈၼေႃႈ။ ၶႃႈလၢတ်ႈၵူႈၸုမ်းၶႃႈ ၼႆၶႃႈၼေႃႈ။ ရူမ်ၵၼ်ၵူႈၸုမ်းဢႃႈၶႃႈ တီႈယူႇၼႂ်းမိူင်းတႆး တီႈယိုဝ်းၵၼ်ၶႃႈၼေႃႈ။ မၢၵ်ႇၵွင်ႈသူၸဝ်ႈၵေႃႈ တေဢမ်ႇသႃမၢတ်ႈႁႃသိုဝ်ႉလႆႈယဝ်ႉၶႃႈ။ ၵွပ်ႈဝႃႈ ထူဝ်ႈလူၵ်ႈ ႁိုဝ် ၵမ်ႇၽႃႇၼႆႉ ပိူၼ်ႈမိပ်ႇၼႂ်းမိူင်းမၢၼ်ႈဝႆႉယဝ်ႉၶႃႈ။ ၽႂ်တေပဵၼ်ထုၵ်ႉႁႂ်ႈသူၸဝ်ႈၵေႃႈ ၸဝ်ႈၼၼ်ႉတေမီးတၢင်းၽိတ်းသေဢမ်ႇၵႃး ပၢၼ်ၵူၼ်းတီႈၵႂႃႇယိုဝ်းဢႃႈ ၵမ်းၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်မိူင်း လူၵ်ႈသူဝ်ႇသျႄႇဢွၼ်ႇလၢႆးၶႃႈ။ ႁဝ်းၼႆႉ ပေႃးႁဝ်းဝူၼ်ႉဝႃႈ ၵၢၼ်ၸိူဝ်ႉၸၢတ်ႈၵၢၼ်မိူင်းပဵၼ်ၸိူင်ႉ ႁဝ်းၼႆႉ ပေႃးမီးၶႂၢမ်းသုၵ်းဢေႃႈၶႃႈ။ ထႃႈမၼ်းပဵၼ်ယၢင်ႇတီႈပိူၼ်ႈမၵ်းမၼ်ႈႁႂ်ႈလႆႈလၢတ်ႈမႃး ၼႂ်းၵူတ်းမၢႆၸိုင်ႈမိူင်းပိူၼ်ႈ ပဵၼ်ၸိူင်ႉၼၼ်ၸိူင်ႉၼႆမႃး ဢၼ်ၸိူဝ်းလဵပ်ႈႁဵၼ်းၼႆႉ ႁဝ်းၼႆႉ ပေႃးမီးတၢင်းသိူဝ်းပႂ်ႉဝႆႉဝႃႈ ပီႈၼွင်ႉၵူၼ်းမိူင်းႁဝ်းၼႆႉ တေလွတ်ႈလႅဝ်းၵွၼ်းၶေႃၼႄႈၼွၼ်း။ ပီႈၼွင်ႉမိူင်းတႆးႁဝ်းၼႆႉ ၵွၼ်းၶေႃၼႄႈၼွၼ်း။ ႁဝ်းလူဝ်ႇလၢတ်ႈၸိူင်ႉၼႆၼမ်ၼမ်ၶႃႈ။ ႁဝ်းလူဝ်ႇပူၵ်းၾင် ႁိုဝ်ဝႃႈ လၢတ်ႈလုၵ်ႈလၢတ်ႈလၢင်းႁဝ်းၼမ်ၼမ်ၶႃႈ။ ႁဝ်းယၢမ်ႈမီးမိူင်း ႁဝ်းယၢမ်ႈမီးၸဝ်ႈၾႃႉမႃး ၵွပ်ႈသင်လႃႇၼႆ တၢင်းၽိတ်းမၼ်းမီးၵႃႈလႂ်လႃႇ။ ၵွပ်ႈဝႃႈ ၶႃႈၵေႃႈဝႃႈၼႃႇ ဢမ်ႇဝႃႈသိုၵ်းၸုမ်းလႂ်ၶႃႈ တီႈႁဵတ်းၽိတ်းၵႂႃႇယဝ်ႉၼႆ ယွမ်းၵူၼ်းၼႆႉ ဢမ်ႇတၢႆၶႃႈၼႃႇ။ ယွမ်းၵူၼ်းၼႆႉ ဢမ်ႇတၢႆၶႃႈၼႃႇ။ ၵူၼ်းႁဝ်းၼႆႉၼႃႇ ႁဝ်းယွမ်းၵၼ်ၼႆႉ ႁဝ်းဢမ်ႇတၢႆၶႃႈၼႃႇ။ ပေႃးႁဝ်းယိုဝ်းၵၼ်ၼႃႇ တေတၢႆၶႃႈ။ ယွမ်းၵူၼ်းၼႆႉ မၼ်းဢမ်ႇတၢႆသေဢမ်ႇၵႃး ဢမ်ႇသေႁၢႆပႃးၶႃႈ။ ဢၼ်တီႈဝႃႈ ၽိူဝ်ႇသီႇလႄႇလူႉတႃႉတၢႆ မၢင်သူၸဝ်ႈၶိတ်ႉၽိတ်းဢႃႉ ၵႂၢမ်းၶေႃႈၼႆႉ ၽၢၵ်ႇထိုင်ၼွင်ႉၼွင်ႉ ႁိုဝ်ပီႈပီႈ ၵေႃႉတီႈဝႃႈ ၽိူဝ်ႇတႃႉသီႇလႄႇလူႉတႃႉတၢႆ ဢၼ်ဝႃႈ ၵူၼ်းႁဝ်းၼႆႉ မိူဝ်ႈသီႇလႄႇလူႉ ႁဝ်းတေႁဵတ်းၸွႆႈၵၼ်ၵႄႈၶႆပၼ်ႁႃတူဝ်ၼႆႉ ႁဝ်းတေၸွႆႈႁဵတ်းၵၼ်မူၼ်ႉမႄး ႁဝ်းလူဝ်ႇမႃးဝူၼ်ႉၵၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ သွၼ်လုၵ်ႈသွၼ်လၢင်းႁဝ်းမႃးၼႆႉ ၽိူဝ်ႇတႃႉသီႇလႄႇလူႉတႃႉတၢႆ ဢၼ်ဝႃႈ သီႇလႄႇတၢၼ်ႇတူဝ်ၸၢင်ႉ ဢၼ်ဝႃႈ မၼ်းဢမ်ႇၸႂ်ႈၶႃႈ။ မၼ်းယွၵ်ႇမၼ်းလႅၼ်ၵၼ်ၶႃႈ ၸိူဝ်းၼႆႉ မၼ်းယွၵ်ႇမၼ်းလႅၼ်ၵၼ် ႁႂ်ႈၵူၼ်းႁဝ်းၼႆႉ မၼ်းပုၵ်ႇၾင်ၸႂ်ၶႃႈ။ ဢၼ်ၼႆႉ ၶလိပ်ႉၶႃႈၵေႃႈ တေႁဵတ်းလူင်းတီႈၼႆႈ မီးၼိုင်ႈဢိတ်းၼိုင်ႈဢွၼ်ႇ မႃးမႅင်ႇၵၼ်တင်းႁူႉၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈၼႆႉၵေႃႈ ၶၢဝ်းတၢင်းၵေႃႈ ၶိုင်ႈၸူဝ်ႈမူင်းပၢႆၼႆႉၵေႃႈ ၵူဝ်ၵူၼ်းထွမ်ႇမၼ်းတေၶၢၼ်ႉတူၺ်းၶႃႈၼေႃႈ။ ယွၼ်ႉၼၼ်လႄႈ ပေႃးထုၵ်ႇၸႂ်ၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈ။ ၼႂ်းၶျွင်ႈယူႇထုပ်ႉၵေႃႈ ပီႈၶႃႈ ပီႈၸၢႆးထုၼ်းၵျေႃႇၶႃႈၼေႃႈ။ ၼႂ်းၾဵတ်ႉ ၾဵတ်ႉပုၵ်ႉၵေႃႈ ၶဝ်ႈပႆတူၺ်းၶႃႈ။ ၽိမ်းၽႃႇသႃႇတႆးၵေႃႈလႆႈၶႃႈ။ မွၵ်ႇဝႃႈ ၵူၼ်းမိူင်းၵူႈၸၢဝ်းၶိူဝ်းၶႃႈၼေႃႈ၊ ၵူၼ်းမိူင်းၵူႈၸၢဝ်းၶိူဝ်း ႁဝ်းမႃးလႅၵ်ႈပဵၼ်တၢင်းႁူႉၵၼ်ၼႆၶႃႈၼေႃႈ။ ၸိုဝ်ႈၾဵတ်ႉ ၾဵတ်ႉပုၵ်ႉၶွင်ၶႃႈ တေယူႇၼႂ်းၼၼ်ႉၶႃႈၼေႃႈ။ ၵေႃႈဝႃႈ ၾဵတ်ႉၸိူဝ်းၼႆႉၵေႃႈ ၶႃႈၵေႃႈမႃးၽူတ်ႉလူင်းၶႃႈ။ ၵွပ်ႈၼၼ်လႄႈ တိတ်းတၢမ်းၶႃႈ။ ၵမ်းလိုၼ်းသုတ်းၵေႃႈ မိူၼ်ၶႃႈဝႃႈ ၶႃႈမီးထုရၵိတ်ႉဢၼ်ၼိုင်ႈ ၽႂ်ၶႂ်ႈလႆႈလူတ်ႉ ၶႂ်ႈလႆႈၵႃး ယူႇၼႂ်းမိူင်းထႆးၶႃႈၼေႃႈ။ ၽႂ်ၶႂ်ႈလႆႈလူတ်ႉ ၶႂ်ႈလႆႈၵႃး ယူႇၼႂ်းမိူင်းထႆးၼႆၵေႃႈ ထူဝ်းမႃးတၢင်းမႅတ်ႉသဵၼ်ႇၵျႃႇ ႁိုဝ်ၶႃႈ ထိင်းပိူဝ်းထူဝ်းဝႆႉၶႃႈၼေႃႈ။ ၽႂ်ၶႂ်ႈလႆႈလူတ်ႉ ၶႂ်ႈလႆႈၵႃး မီးငိုၼ်းၽွၼ်ႇၵူၺ်း ဢမ်ႇလူဝ်ႇဢဝ်ငိုၼ်းလၢဝ်းၶႃႈၼေႃႈ။ ပေႃးပီႈၼွင်ႉၶဝ် ၸမ်ပဵၼ်တႄႉတႄႉ ထူဝ်းမႃးႁႃၶႃႈ ၶႃႈတေၸတ်းၵၢၼ်ပၼ်ၵူၺ်းၼႆၶႃႈၼေႃႈ။ ဢမ်ႇလူဝ်ႇဝတ်းထႆးၶႃႈ ဢမ်ႇလူဝ်ႇဝတ်းထႆးၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၵၼ်သိုဝ်ႈသိုဝ်ႈဝႃႈ ဢမ်ႇလူဝ်ႇဝတ်းထႆးၵေႃႈလႆႈၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၵေႃႉလႂ်ယုမ်ႇၸႂ်ၶႃႈ ၵေႃႉလႂ်ၶႂ်ႈလႆႈလူတ်ႉ ၶႂ်ႈလႆႈၵႃး မၢၵ်ႈလူတ်ႉယူၼ်း လူတ်ႉၶိူင်ႈ ၸိူဝ်းၼႆႉၵေႃႈ တိတ်းတေႃႇမႃးႁႃၶႃႈ ပီႈၸၢႆးထုၼ်းၵျေႃႇလႆႈၶႃႈၼေႃႈ။ ၶႃႈယူႇမိူင်းထႆး ယူႇၼႂ်းၵဵင်းမႆႇၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ယွၼ်းၽၢၵ်ႇထိုင်ၶႃႈၼႆၶႃႈ။ မႂ်ႇသုင်ၶႃႈ။